မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉၶဝ်ၶႃႈ၊ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 19 5 လိူၼ် 2018၊ 2019 ၶႃႈ ၵၼ်ႇတေႃႇၶႃႈ 2019 ယၢမ်းၵၢင်ၶမ်ႈ 9 မူင်းၶႃႈၼေႃႈ။ ဢွၵ်ႇမႃးလၢတ်ႈတေႃႇၵၼ် တင်းပေႃႈမႄႈပီႈၼွင်ႉၶဝ် ၵူႈၸဝ်ႈၵူႈၸဝ်ႈၶႃႈ။ ၸႂ်ၶေႃးၵတ်းယဵၼ် ၶျၢမ်းသႃႇၶႃႈၼေႃႈ။ မႂ်ႇသုင်ၶႃႈ။ ၶႃႈႁဝ်း သြႃႇၶူးမိူင်းလီ ယူႇၵဵင်းမႆႇ ၼႃႇ။ ၸႃႇတိႁဝ်းတႄႉ မိူင်းတႆးၶႃႈ။ မိူင်းတႆးႁဝ်းၼႆႉ လီၵျေႃႇ လီပျေႃႇ လီသိူဝ်း။ မိူင်းတႆးႁဝ်းၼႆႉ ပဵၼ်မိူင်းၵတ်းယဵၼ်။ မိူင်းတႆးႁဝ်းၼႆႉ ပဵၼ်မိူင်းလီယူႇတႄႉတႄႉၶႃႈ။ သၽႃႇဝ ၼမ်ႉလိၼ်ႁိၼ်ၽႃၵေႃႈလီ၊ ရႃႇသီႇဢုတု ၽႃႉၽူၼ်ၵေႃႈ မၢၼ်ႇမႅၼ်ႈ၊ လူမ်းၵေႃႈလီ လႅတ်ႇၵေႃႈလီ။ ပေႃးလႆႈသုတ်ႇလူမ်းလီၼႆႉ ပဵၼ်ၵူၼ်းဢသၢၵ်ႈယၢဝ်းၼႆၶႃႈ။ ပေႃးလႆႈသုတ်ႇလူမ်းလီၼႆႉ ပဵၼ်ၵူၼ်းဢႃႇယုယိုၼ်းယၢဝ်းၼႆၶႃႈ။ ပေႃးႁဝ်းၵႂႃႇယူႇမိူင်းလူင်ၼႆႉ လူမ်းၼႆႉ မၼ်းၶုၼ်ႇဝႆႉၶႃႈ ပေႃႈမႄႈပီႈၼွင်ႉၶဝ်။ ၵွပ်ႈပိူဝ်ႈဝႃႈ လူတ်ႉၼမ် ၵႃးၼမ် လူမ်းဢၼ်ၶိုၼ်ႈၵႂႃႇၼႂ်းၵွင်းၵၢင်ႇၵၢင်ႁၢဝ်ၼႆႉ မၼ်းၶုၼ်ႇဝႆႉၶႃႈဢေႃႈ။ မၼ်းၶႅမ်ႉမိူၼ်ၸိူင်ႉလူမ်းမိူင်းတႆးႁဝ်းၶႃႈ။ မိူင်းတႆးႁဝ်းၶႃႈတႄႉ လူမ်းၼႆႉလီၼႃႇၶႃႈ။ လူမ်းလီဢႃႈ။ ပေႃးသူၸဝ်ႈၶႂ်ႈႁူႉဝႃႈမိူၼ်ႁိုဝ်ၼႆ ပေႃးမိူဝ်းမိူင်းတႆးႁဝ်းၼႆႉ ၼမ်ႉသႂ်ၸိဝ်းငိဝ်းၶႃႈ၊ ၼမ်ႉသႂ်ၸိဝ်းငိဝ်း။ မၼ်းသႂ်လီ သမ်ႉပေႃးၶဵဝ်ၸိဝ်းငိဝ်းၶႃႈ။ ပေႃးမႃးၼႂ်းမိူင်းလူင်ၼႆႉ သမ်ႉမိူၼ်ႁိုဝ်ၼႆ မိူၼ်ၼင်ႇၼမ်ႉလႅင်ဝႆႉၶႃႈ။ မိူၼ်ၼင်ႇၶီႈၽုၼ်ႇၼမ်ၼႃႇ ၼမ်ႉလႅင်ဝႆႉ ၶႂ်ႈၶုၼ်ႇဝႆႉၶႃႈ။ ၼၼ်ႉၼႃႇ ပိူၼ်ႈဝႃႈ လူမ်းလီလႄႈ လူမ်းဢမ်ႇလီ။ ႁဝ်းဢဝ်တူဝ်ၼမ်ႉၼၼ်ႉ မႃးတႅၵ်ႈၼႄ၊ ဢဝ်ၼမ်ႉမႃးတႅၵ်ႈၼႄ။ ပေႃႈမႄႈပီႈၼွင်ႉႁဝ်း ယႃႇပေလိုမ်းမိူင်းတႆးၶႃႈ၊ ယႃႇပေလိုမ်းလႃးလႃး၊ ယႃႇပေလိုမ်းမိူင်းႁဝ်း ဝၢၼ်ႈႁဝ်း မိူင်းႁဝ်း။ ႁဝ်းမႃးယူႇမိူင်းပိူၼ်ႈၼႆႉ ႁဝ်းမႃးႁႃငိုၼ်းၵူၺ်း၊ ႁဝ်းမႃးပိုင်ႈႁူမ်ႈပိုင်ႈၽူၺ်း၊ ႁဝ်းမႃးပိုင်ႈဝုၼ်းပႃႇရမီႇ။ ပီႈၼွင်ႉမိူင်းထႆး ႁဝ်းလႆႈမႃးပိုင်ႈႁူမ်ႈပိုင်ႈၽူၺ်း ၸူဝ်ႈၶၢဝ်း ၵတ်းၵတ်းယဵၼ်ယဵၼ်၊ ႁဝ်းမႃးႁႃငိုၼ်းႁႃၶမ်း။ ပေႃးႁဝ်းမီးငိုၼ်းမီးၶမ်းယဝ်ႉၼႆ ႁဝ်းၶိုၼ်းမိူဝ်းႁဵတ်းႁိူၼ်းႁဵတ်းသူၼ်မိူင်းႁဝ်း။ မိူင်းႁဝ်းၼႆႉ ပဵၼ်မိူင်းသထေးၶႃႈ၊ ပဵၼ်မိူင်းသထေး။ ၽုၵ်ႇဢီႈသင်ၵေႃႈ လႆႈၵိၼ်ၵူႈမဵဝ်းၶႃႈ။ ၽုၵ်ႇထူဝ်ႇၵေႃႈ လႆႈၵိၼ်ထူဝ်ႇ၊ ၽုၵ်ႇငႃးၵေႃႈ လႆႈၵိၼ်ငႃး၊ ၽုၵ်ႇၶဝ်ႈၵေႃႈ လႆႈၵိၼ်ၶဝ်ႈ။ ၶႃႈႁဝ်းၶဝ်ယူႇပၢင်လူင်ၶႃႈ။ ပၢင်လူင်ၼႆႉ မိူင်းၶႅမ်ႉၼႃႇၶႃႈ၊ ၵတ်းၵတ်းယဵၼ်ယဵၼ်ၶႃႈ။ မီးၵျွင်းသွၼ်လိၵ်ႈ ပိတၵတ်ႉ ႁိူဝ်ႈႁိူင်းပိူင်းသႂ် ၶိုၼ်ႈယႂ်ႇမႂ်ႇသုင်ၶႃႈ။ မႃးလႄႇ ပီႈၼွင်ႉတၢင်ႇတီႈတၢင်ႇလႅၼ်ၵေႃႈ မႃးလႄႇၶႃႈ။ ယိၼ်းလီႁပ်ႉတွၼ်ႈၶႃႈ။ မႃးလႄႇတူၺ်းၶႃႈ။ ၼမ်ႉလိၼ်ႁိၼ်ၽႃၵေႃႈလီ၊ ၵူၼ်းမိူင်းၵေႃႈလီ၊ ႁၵ်ႉၵၼ်ၶႃႈ။ ၵူၼ်းမိူင်းၼႆႉ ႁၵ်ႉၵၼ်ၼႆႉ မီးၸၢဝ်းၶိူဝ်း 20 ပၢႆ ယူႇၸွမ်းၵၼ် မိူၼ်ပီႈမိူၼ်ၼွင်ႉၶႃႈ။ မဵဝ်းပွင်း 20 ပၢႆၼႆႉ ယူႇၸွမ်းၵၼ်လႆႈၵူႈမဵဝ်းၶႃႈ။ ဢမ်ႇၽိတ်းၵၼ် ဢမ်ႇလႃႇၵၼ် ဢမ်ႇထႃႉၵၼ် ဢမ်ႇပေႉၵိၼ်ၵၼ် ဢမ်ႇၼိင်ႈၵၼ်ႁႃႉ။ ႁဵတ်းၵၢၼ်သင်ၵေႃႈ ၽွမ်ႉၵၼ် ဢွမ်ႇလွမ်ႈၽွမ်ႉၵၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် တႃႇသေႇၶႃႈ။ မီးပွႆးမီးလၢမ်းၵေႃႈ ၵႃႈၸွမ်းၵၼ်၊ ႁႆႈၵွင်ႁႆႈမွင်း ၵႃႈၸွမ်းၵၼ်၊ ၵႂႃႇလူႇၵႂႃႇတၢၼ်း ၶိုၼ်ႈၵၢၼ်ႇၶိုၼ်ႈၵျွင်းၵေႃႈ ၽွမ်ႉၵၼ် ၽွမ်ႉၵၼ်ၵူႈမဵဝ်းၶႃႈ။ ၸဵမ်ၵူၼ်းၼုမ်ႇၵူၼ်းထဝ်ႈ ၸဵမ်ၽူႈယိင်းၵူၼ်းၸၢႆး 3700000 ၼႆႉ ႁၵ်ႉၵၼ်ၼႃႇ ႁၵ်ႉၵၼ်တႄႉတႄႉၶႃႈ။ ပဵၼ်မိူင်းၵျေႃႇ ပဵၼ်မိူင်းပျေႃႇ ပဵၼ်မိူင်းမူၼ်ႈမူၼ်ႈသိူဝ်းသိူဝ်း၊ ၽူႈလၵ်ႉၵူၼ်းၸူၼ်ၵေႃႈဢမ်ႇမီး။ ၶုၼ်ၵေႃႈလီ သင်ႇၶႃႇၸဝ်ႈၵေႃႈလီ ၵူၼ်းမိူင်းၵေႃႈလီ သင်ႇၶႃႇၸဝ်ႈၶဝ်ၵေႃႈ ပေႃးလိူၼ်မူၼ်း ပေႃးလိူၼ်လပ်း ပေႃးဝၼ်းသိၼ် ပိူၼ်ႈၵေႃႈႁဵတ်းတၢင်းဢွၵ်ႇ ဢေႃႇလၢၼ်ႇလူင် ပိူၼ်ႈႁွင်ႉဢူတ်ႇ ပိူၼ်ႈပရၵၢတ်ႇ ပိူၼ်ႈလၢတ်ႈ သေႃႇ သူႇတေႃႇၵွင်းဢပွင်း ပီႈၼွင်ႉၸဝ်ႈၵူၼ်းလီတင်းသဵင်ႈ ဢဝ်ၶဝ်ႈသႂ်ႇၼႂ်းပုင်း သႂ်ႇၼႂ်းပဵတ်ႈ ဢဝ်ၶဝ်ႈသႂ်ႇၼႂ်းၵွၵ်းငိုၼ်း မႃးပႂ်ႉလူႇပႂ်ႉလွင်းသွမ်းၶႃႈ။ ၸဝ်ႈသင်ႇၶႃႇတေၵျွႃႉလွင်းသွမ်း ပိူၼ်ႈမႃးတုင်းသွမ်းႁမ်ႉ ပိူၼ်ႈမႃးၵၢင်ဝၼ်းၶႃႈ။ ပိူၼ်ႈတုင်းသွမ်းၼႆႉ တုင်းၵႃႈသွမ်းသၢၼ်ၶႃႈၼႃႇ တုင်းၶဝ်ႈသၢၼ်ၶႃႈ။ ႁဝ်းဢဝ်ၶဝ်ႈသၢၼ်သႂ်ႇ ၼိုင်ႈပႃး ၼိုင်ႈၸေႃႉ ၼိုင်ႈၸေႃႉ ဢဝ်လူဝ်ႇလႆႈလွင်းၼမ်ၼႃႇၶႃႈ ပဵၼ်လၢႆပၢၵ်ႇၶႃႈ။ ဢေႃႈ မိူဝ်ႈလဵဝ်တႄႉ မီးပီႈၼွင်ႉထၢမ်မႃးယဝ်ႉသွင်ၵေႃႉၶႃႈ။ ထၢမ်တူၺ်းမၢႆၽူင်းၶႃႈ ထၢမ်တူၺ်းမၢႆၽူင်း မၢႆၸၢၵ်ႈလၢတ်ႈၶႃႈၼေႃႈ။ မၢႆၸၢၵ်ႈလၢတ်ႈၼႆႉ ဢၼ်ၵေႃႉၼႆႉၼႆႉ မီးငိုၼ်းၶႃႈၼႆႉ ၵေႃႉၼႆႉၼႆႉ ၶႅမ်ႉဢႃႈ မီးငိုၼ်းၼႃႇ 091-553-6638 ၼႃႇၶႃႈ။ 915 ၼႆႉၵေႃႈ မီးငိုၼ်းၶႃႈယဝ်ႉ။ 915 ၼႆႉ မီးပႃႇရမီႇ မီးဢမ်းၼၢတ်ႈ။ 553 ၼႆႉၵေႃႈ မီးငိုၼ်းၼေႃႈ။ 36 ၼႆႉၵေႃႈ မီးငိုၼ်းၼႃႇ။ 66 ၼႆႉၵေႃႈ မီးငိုၼ်းၼႃႇ။ 63 ၵေႃႈ မီးငိုၼ်းၼႃႇ။ တူဝ်ငိုၼ်းၼမ်ၸႃႉၶႃႈ။ လီၶႃႈဢေႃႈ။ ပေႃးပေႃႈမႄႈပီႈၼွင်ႉၶဝ် ၵႂႃႇသိုဝ်ႉမၢႆၽူင်း သိုဝ်ႉတူဝ်မီးငိုၼ်းၶႃႈၼႃႇ။ တူဝ်မီးငိုၼ်းၵေႃႈ 2882၊ 7887၊ 6446၊ 3663၊ 5665၊ 9669 ၸိူင်ႉၼႆၶႃႈၼေႃႈ။ သိုဝ်ႉတူဝ်မီးငိုၼ်းၶႃႈၼႃႇ။ ၸၢႆးမႃးထၢမ် မၢႆၽူင်းၶႃႈ ၸွင်ႇလီၼႆၼေႃႈ။ 088-287-1357။ ၸၢႆး ၸႂ်ႉလႆႈယူႇၼႃႇ။ ပေႃးပဵၼ်ၵူၼ်းၸၢႆးတႄႉ ပၼ်ၸႂ်ႉႁႂ်ႈဢဝ်ၼႃႇ။ ပေႃးပဵၼ်ၵူၼ်းယိင်းတႄႉ ၸႂ်ႉဢမ်ႇလႆႈၶႃႈ။ ပေႃးပဵၼ်ၵူၼ်းၸၢႆးတႄႉ ၸႂ်ႉလႆႈၶႃႈၼႃႇ။ 088-287-1357 ၼႃႇ။ ပေႃးပဵၼ်ၵူၼ်းၸၢႆးတႄႉ ၸႂ်ႉလႆႈၶႃႈၼႃႇ။ ပေႃးပဵၼ်ၵူၼ်းၸၢႆး ၸႂ်ႉလႆႈၶႃႈ။ ႁဝ်းၶႃႈပၼ်ၸႂ်ႉၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ ပီႈၼွင်ႉၵွင်းပွႆႇႁဝ်းၵေႃႈ ၶဝ်ႈမႃးတူၺ်းၼေႃႈ။ ပီႈၼွင်ႉၵွင်းပွႆႇ ၶဝ်ႈမႃးတူၺ်း။ ၼၢင်းၸၢမ် မိူင်းသူႈၶႃႈ။ ယွၼ်းထၢမ်တူၺ်းမၢႆၽူင်းဢိတ်းၶႃႈ လုင်းသြႃႇ ၸွင်ႇလီၶႃႈ ၼႆၼေႃႈ။ 061-762-3869။ ၼၢင်းၸၢမ် မိူင်းသူႈၶႃႈ။ မၼ်းမီး 67 76 ၶႃႈၼေႃႈ။ ပေႃးမီး 67 76 တႄႉ ဢမ်ႇလႆႈၶႃႈ ဢမ်ႇလႆႈၶႃႈ။ မၼ်းပဵၼ်မူၺ်ႉလူင်ၼႆၶႃႈ။ မၼ်းပဵၼ်မူၺ်ႉလူင် မၼ်းပဵၼ်မူၺ်ႉလူင်ၶႃႈ။ 67 76 မူၺ်ႉလူင်ၶႃႈ။ 12 21 တၢင်းႁၵ်ႉဢမ်ႇလီ။ 13 31 မၼ်းမီးလၢပ်ႈၶႃႈ။ ၸႂ်မႆႈ ၸႂ်ၵႅမ် တေႃးသယႂ်ႇၶႃႈ။ 18 81 ၺႃးပႅတ်ႉ ၺႃးလႅၼ် ပိူၼ်ႈယႃႉ ပိူၼ်ႈယႃႉ ပိူၼ်ႈယႃႉၶႃႈၼေႃႈ။ ပိူၼ်ႈယႃႉပိူၼ်ႈၵဝ်းၼႆယဝ်ႉ ၵႂၢမ်းတႆးႁဝ်းၼႆႉ။ 094-473-7075 ၼႃႇ ၸၢႆးၸၢႆးၼႃႇ ၸၢႆးၸၢႆးတႄႉ ၵႂႃႇႁႃမႂ်ႇၶႃႈ။ ပေႃးၵႂႃႇႁွတ်ႈလၢၼ်ႉၼေႃႈ ထူဝ်းမႃးႁႃလုင်းသြႃႇၼႃႇ လုင်းသြႃႇတေလၢတ်ႈသူဝႃႈ ဢၼ်လႂ်လီ ဢၼ်လႂ်သိုဝ်ႉလႆႈၼႃႇ။ ပေႃးသူမီးငိုၼ်းၼႃႇ ပေႃးငိုၼ်းသူပေႃး ၼိုင်ႈဢၼ်ၼႆႉ 2000 ၼိုင်ႈဢၼ်ၼႆႉ 2000 မႃးသိုဝ်ႉတီႈလုင်းသြႃႇၵေႃႈလႆႈ။ ၼိုင်ႈဢၼ် 1500 ၵေႃႈမီးယူႇ၊ ၼိုင်ႈဢၼ် 2000 ၵေႃႈမီးယူႇ။ ၼႆႉ မႃးသိုဝ်ႉတီႈလုင်းသြႃႇ။ ၵူၺ်းၵႃႈ ပေႃးၶႂ်ႈၵႂႃႇသိုဝ်ႉၸွမ်းသႅင်ႇမၼ်းၼႆၵေႃႈ လုင်းသြႃႇသမ်ႉ တေတူၺ်းပၼ်သူလၢႆလၢႆၵူၺ်း၊ ဢမ်ႇလႆႈသဵင်ႈငိုၼ်းသေပျႃး ဢမ်ႇလႆႈသဵင်ႈငိုၼ်းသေပျႃး။ ပေႃးသူၵႂႃႇႁွတ်ႈသႅင်ႇဢေႃႈ သူၵေႃႈထူဝ်းမႃး လုင်းသြႃႇ ႁဝ်းမႃးႁွတ်ႈသႅင်ႇဢေႃႈဝႃႈ လိူၵ်ႈပၼ်ႁဝ်းဢေႃႈၼႆ လုင်းသြႃႇတေလိူၵ်ႈပၼ်သူ လႆႈမိူၼ်ၵၼ်ၶႃႈၼႃႇ လႆႈမိူၼ်ၵၼ်။ လုင်းသြႃႇ ဢဝ်မဵတ်ႉတႃႇတြႃး လူႇသူၸဝ်ႈၼႃႇ ၵူႈၵေႃႉၵူႈၵူၼ်း။ ပိူၼ်ႈဝႃႈ ၸႂ်ယဵၼ် ဝူၼ်ႉၵႂၢင်ႈ ၵေႃႇသၢင်ႈ ၶိူဝ်းႁိူင်း ၼႆၶႃႈ။ ၸႂ်ယဵၼ် ၸႂ်ယၢဝ်း ဝူၼ်ႉၵႂၢင်ႈ ၵေႃႇသၢင်ႈ ၵၢၼ်ႁိူင်း ၼႆၶႃႈ။ ၸႂ်ယဵၼ် ၸႂ်ယၢဝ်း ဝူၼ်ႉၵႂၢင်ႈ ႁဵတ်းသၢင်ႈ ဢီႈသင်ၵေႃႈ ႁႂ်ႈႁိူင်း ၼႆၶႃႈ။ ၵႂၢမ်းပိူၼ်ႈဝႃႈ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းဝႆႉၸႂ်ၵႂၢင်ႈ ၵူၼ်းဝႆႉၸႂ်ယၢဝ်း ၶၢဝ်းတၢင်းၼႃႈ တေမီးတင်းၼမ်ၶႃႈ။ ၶႃႈလုင်းသြႃႇ မိူင်းလီ တေတူၺ်းပၼ်ၶႃႈ။ ပေႃးသူၸဝ်ႈၵႂႃႇႁွတ်ႈတီႈလၢၼ်ႉပိူၼ်ႈၶၢႆသိမ်းၼႆႉၼႃႇ ထူဝ်းမႃးၼႃႇ ၶႃႈတေလိူၵ်ႈပၼ်သူ လႆႈၵူႈၵေႃႉၶႃႈ လိူၵ်ႈလႆႈၵူႈၵေႃႉၶႃႈ ၶႃႈမေႃလိူၵ်ႈဢႃႈ။ သူၸဝ်ႈမီးငိုၼ်း 50 ဝၢတ်ႇၵေႃႈလႆႈ 100 ၵေႃႈလႆႈၼႃႇ ပေႃးၵႂႃႇသိုဝ်ႉၸွမ်းသႅင်ႇၼႃႇ။ ၵူၺ်းၵႃႈ ပေႃးသူၸဝ်ႈမႃးသိုဝ်ႉတီႈလုင်းသြႃႇၼႆႉၼႃႇ 1500 2000 3000 6000 ႁဵတ်းၼႆ ၵႃႈၶၼ်မၼ်းၼႃႇ သွင်ပၢႆၼႆႉၵေႃႈမီး သွင်ပၢႆၼႃႇ မိုၼ်ႇပၢႆၼႃႇ မိုၼ်ႇပၢႆၼႆႉၵေႃႈမီးၼႃႇ မိုၼ်ႇပၢႆ 30000 ပၢႆ ႁဵတ်းၼႆၵႃႈ မၼ်းပဵၼ်ၵႃႈၶၼ်မၼ်းၼႃႇ။ ပေႃးသူၶႂ်ႈၵႂႃႇသိုဝ်ႉ ဢၼ်တီႈၸွမ်းသႅင်ႇၼႆႉၵေႃႈလႆႈ လုင်းသြႃႇတေတူၺ်းပၼ်ၼႃႇ။ ၵူၺ်းၵႃႈ ၸၢႆးၸၢႆး ၵႂႃႇတီႈလၢၼ်ႉၼႆႉ လုင်းသြႃႇတေႁႃပၼ် ပေႃးဝႃႈငိုၼ်းၵႄႇ ၵႂႃႇသိုဝ်ႉၸွမ်းလၢၼ်ႉ ပေႃးငိုၼ်းသူပေႃးၵေႃႈ မႃးသိုဝ်ႉတီႈၼႆႈၼႃႇ ပေႃးငိုၼ်းသူၼမ် ၵွပ်ႈပိူဝ်ႈဝႃႈ တီႈၼႆႈၼႆႉပဵၼ်ဢၼ်လီ ဢၼ်လီမၼ်း ပေႃးၵႂႃႇသိုဝ်ႉၸွမ်းသႅင်ႇၼႆႉ မၼ်းပဵၼ်ဢၼ်ယူဝ်းယူဝ်းၼႃႇ တၢၼ်ႇတၢၼ်ႇယႃႇယႃႇ ၵူၺ်းၵႃႈ ပေႃးလုင်းသြႃႇလိူၵ်ႈပၼ်သူၸဝ်ႈလႆႈ သူၸဝ်ႈတိုၼ်းမီးငိုၼ်းၵေႃႈဝႃႈၼႃႇ မီးငိုၼ်းၼင်ႇၵဝ်ႇယဝ်ႉၼႃႇ ၶႂ်ႈဢဝ်ၸိူင်ႉႁိုဝ်ၵေႃႈလႆႈ ၶႂ်ႈမႃးၸူးလုင်းသြႃႇၼႆၵေႃႈလႆႈ ၶႂ်ႈၵႂႃႇၸွမ်းသႅင်ႇၼႆၵေႃႈလႆႈၼႃႇ ပေႃးၵႂႃႇဢဝ်တီႈသႅင်ႇၼႆၵေႃႈ တေလိူၵ်ႈပၼ်ၼႃႇ ပေႃးမႃးတီႈၼႆႈၵေႃႈ တေလိူၵ်ႈပၼ်မိူၼ်ၵၼ် ၵူၺ်းၵႃႈ ၵႃႈဢမ်ႇပဵင်းၵၼ်ၼႃႇ ဢမ်ႇပဵင်းၵၼ်။ တီႈၼႆႈၼႆႉ ၶၢႆယူႇၼိုင်ႈဢၼ်ၼႆႉ 1500 2000 3000 6000 မိုၼ်ႇပၢႆ 30000 ပၢႆ ႁဵတ်းၸိူင်ႉၼႆ မၼ်းပဵၼ် ႁဝ်းၵႂႃႇသိုဝ်ႉႁၢင်ႈၵေႃႈယဝ်ႉ ပိူၼ်ႈတေမီးၵႃႈၶၼ်မိူၼ်ၼၼ်ၸႃႉ။ ႁဝ်းၵႂႃႇၸွမ်းၵၢတ်ႇၸွမ်းသႃႇၵေႃႈ ပိူၼ်ႈတေမီးၵႃႈၶၼ် ဢၼ်ပေႃးလႄႈဢၼ်ၵႃႈၼႃႇ။ ပေႃးၼိုင်ႈၵႃႈၼိုင်ႈလီ ၶွင်လီဢမ်ႇပေႃး ၶွင်ပေႃးဢမ်ႇလီ ၵႂၢမ်းပိူၼ်ႈဝႃႈၼၼ်ၼႃႇ ၼႃႇ။ ၶွင်လီဢမ်ႇပေႃး ၶွင်ပေႃးဢမ်ႇလီၼႃႇ ၵႂၢမ်းပိူၼ်ႈဝႃႈၸိူင်ႉၼၼ်။ မၢဝ်ႇတႆးဝၢၼ်ႈၼွၵ်ႈၼႃႇ ယွၼ်းထၢမ်တူၺ်း မၢႆၸၢၵ်ႈလၢတ်ႈၶႃႈ လုင်းသြႃႇ တူၺ်းပၼ်ဢိတ်းၼိုင်ႈၶႃႈ ၸွင်ႇလီၶႃႈ။ 061831098 ဢၼ်ၼႆႉၵေႃႈ ႁႃမႂ်ႇၼေႃႈ ႁႃမႂ်ႇၶႃႈ။ မၢဝ်ႇတႆးဝၢၼ်ႈၼွၵ်ႈ ႁႃမႂ်ႇၶႃႈ။ ပေႃးၶႂ်ႈမီးငိုၼ်းၼႆ ႁႃမႂ်ႇၶႃႈ။ ၶႂ်ႈမီးငိုၼ်းၵႃႈၼေႃႈ ပေႃးဢမ်ႇၶႂ်ႈမီးငိုၼ်း မႃးႁႃငိုၼ်း ဢမ်ႇဢွၵ်ႇႁိူၼ်းၼႃႇ။ ၵူၼ်းၶႂ်ႈမီးငိုၼ်းလႄႈလႄႈ ၵူႈၵေႃႉၼႆႉ ၶႂ်ႈမီးငိုၼ်း။ ၼိသႃႇၼေႃႈ ယွၼ်းတူၺ်းမၢႆၸၢၵ်ႈလၢတ်ႈဢိတ်းၶႃႈ လုင်းသြႃႇ တူၺ်းပၼ်ဢိတ်းၶႃႈ။ 0629490917။ ပေႃးၼိသႃႇၸႂ်ႉၼႆ တေဢမ်ႇလႆႈၽူဝ်ဝႃႈ၊ ပေႃးပဵၼ်သၢဝ်ၼႆ တေဢမ်ႇလႆႈၽူဝ်ဢႃႈၼႃႇ။ ပဵၼ်သၢဝ် ပဵၼ်မႄႈႁၢင်ႉ ပဵၼ်မႄႈမၢႆႈ ၵေႃႈဢမ်ႇလႆႈၽူဝ်။ တႄႇပေႃးမီးၽူဝ်ၵေႃႈၸႂ်ႉလႃႈၼႃႇ လႆႈယူႇ။ ပေႃးမီးၽူဝ်ၵေႃႈၸႂ်ႉၵေႃႈလႃႈ။ မၼ်းပွင်ႇဝႃႈၵႅၼ်ႇ ဝႃႈၼႆၵူၺ်း ၵႂၢမ်းမၢႆ တီႈပွင်ႇမၼ်း တီႈပွင်ႇ ပွင်ႇဝႃႈၵႅၼ်ႇ။ ယဝ်ႉၵေႃႈ ပေႃးႁဵတ်းၵၢၼ်ၼႆႉ ၵႄႈလိူဝ်ပိူၼ်ႈဢႃႈ၊ ႁဵတ်းၵၢၼ်ၼႆႉ ၵႄႈလိူဝ်ပိူၼ်ႈ။ ၽိုၵ်းပဵၼ်ၵူၼ်းၸုၼ်ႉ ၸွႆႈ ၸုၼ်ႉၸွႆႈၼႆႉႁႃႉ၊ ၸွႆႈၵူၼ်းၸုၼ်ႉၸွႆႈၼႆႉႁႃႉ။ ၽိုၵ်းပဵၼ်ၵူၼ်းၸုၼ်ႉၸွႆႈၼႆႉၼေႃႈ။ တူၺ်းပၼ်မၢႆၸၢၵ်ႈလၢတ်ႈဢိတ်းၼိုင်ႈၶႃႈ လုင်းသြႃႇၸွင်ႇလီ ဝႃႈၼႆ။ 0618074678။ ႁႂ်ႈ ဢၼ်ၼႆႉၼႆႉ မီးသွင်တီႈၶႃႈ၊ မီးသွင်တီႈ မီးသွင်ၵူႈၶႃႈ တီႈမၼ်းလီၼႆႉၼႃႇ၊ တီႈမၼ်းလီၼႆႉ မီးသွင်ၵူႈ။ ၵူႈထီႉၼိုင်ႈၵေႃႈ 1881 ၼႆႉ ပိူၼ်ႈၸႂ်ႉၶႃႈ၊ 1881 ၼႆႉ ပိူၼ်ႈဢဝ်ၼႃႇ၊ ပိူၼ်ႈဢဝ်လႃးလႃး၊ 1881 ၼႆႉ ပိူၼ်ႈဢဝ်။ ၵေႃႈၼႆ ၵူႈထီႉသွင်ၶႃႈ 67 ဢမ်ႇၼၼ်ၵေႃႈ 76၊ 76 တင်း 67 ၼႆႉ ပိူၼ်ႈဢဝ်ၶႃႈၼႃႇ။ ဢၼ်ၼႆႉ ၽိုၵ်းပဵၼ်ၵူၼ်းၸုၼ်ႉၼႆႉ ဢဝ်ၵႂႃႇလႅၵ်ႈၶႃႈၼႃႇ၊ လႅၵ်ႈမႂ်ႇၶႃႈၼႃႇ။ ပေႃးၶႂ်ႈမႃးလႅၵ်ႈတီႈလုင်းသြႃႇၵေႃႈလႆႈ ၶႂ်ႈၵႂႃႇလႅၵ်ႈၸွမ်းသႅင်ၵေႃႈလႆႈၼႃႇ။ မွၵ်ႇႁၢမ်းၽူၼ် ၼႃႇ မွၵ်ႇႁၢမ်းၽူၼ် ႁၢမ်းဢႃႈ ၽူၼ်တူၵ်းဢႃႈၶႃႈ တေႃႈလဵဝ်ၼႆႉ ၽူၼ်လိူင်ဢႃႈၶႃႈ။ မိူဝ်ႈဝႃးမိူဝ်ႈသိုၼ်းတၢင်းၼႆႉၵေႃႈတူၵ်းၶႃႈ ႁၢမ်းဢႃႈ ၵမ်းၼႆႉၼႃႇ။ မွၵ်ႇၵေႃႈၺႃးၽူၼ်ဢႃႈ ၵူၼ်းၵေႃႈၵၢမ်ႇလီဢႃႈ ၵမ်းၼႆႉလႄႈၼႃႇ။ မွၵ်ႇၵေႃႈမီးၽူၼ် မွၵ်ႇၵေႃႈလႆႈၽူၼ် ၵူၼ်းၵေႃႈၵၢမ်ႇလီဢႃႈၼႃႇ။ ပေႃးၵူၼ်းလႆႈၵၢမ်ႇလီၼႆႉ ႁဵတ်းသင်ၵေႃႈတေႃႇ ၵေႃႇသင်ၵေႃႈ မၼ်းသၢင်ႈတၢၼ်းယၢၼ်ၶိုၼ်ႈဢႃႈ ၵူၼ်းၵၢမ်ႇလီ။ မၢၵ်ႈမီးၵတ်းယဵၼ်ၶျၢမ်းသႃႇ ၵူၼ်းမီးၵၢမ်ႇမီးမုၼ် ၵူၼ်းၵၢမ်ႇလီ ၵုသူဝ်ႇလီ။ တူၼ်ႈမႆႉတူၼ်ႈမွၵ်ႇ ပေႃးၺႃးၽူၼ်မိူဝ်ႈလႂ်ၵေႃႈ ၼုမ်ႇၶိုၼ်ႈမႃးၶႃႈ ယွတ်ႈၼုမ်ႇ ပူင်းၶိုၼ်ႈမႃးမႂ်ႇမႂ်ႇၶႃႈၼေႃႈ။ မိူဝ်ႈၵႆႈထၢမ်မႃးၶႃႈလူးၼႆႉ မွၵ်ႇႁၢမ်းၽူၼ်ၼႆႉ မိူဝ်ႈၵႆႈထၢမ်မႃး မိူဝ်ႈၵႆႈထၢမ်မႃး ႁဝ်းၶႃႈလၢတ်ႈၵႂႃႇယဝ်ႉဢႃႈ ႁဝ်းၶႃႈလၢတ်ႈယဝ်ႉၼႆႉ 915 553 366 38 ႁဝ်းၶႃႈလၢတ်ႈယဝ်ႉ မိူဝ်ႈၵႆႈ။ ဢၼ်ၼႆႉ မီးငိုၼ်းၼမ်ၸႃႉၶႃႈၼႆႉ ၼႃႇ မီးငိုၼ်းၼမ်ၸႃႉ ၵူၺ်းၼႃႇ လႆႈၼမ်ၵေႃႈၸၢႆႇၼမ်ၶႃႈၼေႃႈ လႆႈၼမ်ၵေႃႈၸၢႆႇၼမ် ငိုၼ်းလႆႈလႆႈၸႃႉ ၵႆႉၵၢင်ၸၢႆႇၼမ်။ ဢၼ်တီႈလႆႈငိုၼ်းလီၼႆႉ 915 ၼႆႉၵေႃႈလႆႈငိုၼ်းလီဢႃႈ၊ 53 ၼႆႉၵေႃႈလႆႈငိုၼ်းလီဢႃႈ၊ 36 ဢၼ်ၼႆႉၵေႃႈလႆႈငိုၼ်းလီဢႃႈ၊ 66 ၼႆႉၵေႃႈလႆႈငိုၼ်းလီဢႃႈ၊ 63 ဢၼ်ၼႆႉၵေႃႈလႆႈငိုၼ်းလီဢႃႈ။ ဢၼ်တီႈၸၢႆႇလူင်ၼႆႉပဵၼ် ၸၢႆႇၼမ်ၼႆႉပဵၼ် 38 ဝႆႉတၢင်းပၢႆၶႃႈ။ 38 ၼႆႉ လူဝ်ႇယူႇတၢင်းငဝ်း ႁဵၼ်းၼႂ်းၵၢင်ၼႆၶႃႈ။ ပေႃးယူႇတၢင်းပၢႆၸိူင်ႉၼႆတႄႉ ဢဝ်လူဝ်ႇၸၢႆႇလႅတ်းၼႃႇ ငိုၼ်းၼႆႉ ၸၢႆႇလႅတ်းၼႃႇ ၼႃႇ။ တွင်းမႅၼ်ႈၼႆႉ မွၵ်ႇႁၢမ်းၽူၼ် မွၵ်ႇႁၢမ်းၽူၼ် ၵူၼ်းၵၢမ်ႇလီ ၼႃႇ မႄးတႅမ်ႈႁႂ်ႈၼႃႇ။ မွၵ်ႇၺႃးၽူၼ် ၵူၼ်းၵၢမ်ႇလီၼႆႉ ၶိုၼ်းမႄးတႅမ်ႈႁႂ်ႈၼႃႇ။ သူပ်းႁဝ်းၼႆႉ သူပ်းၵိၼ်ၽိတ်ႉၵိၼ်ၵိူဝ်ဝႃႈ။ မိူဝ်ႈႁဝ်းၵေႃႉလဵၵ်ႉၼႆႉ ႁဝ်းယူႇတီႈလၢႆးၶႃႈ ႁဝ်းပဵၼ်ၸႃႇတိလၢႆးၶႃႈ။ မိူဝ်ႈၼၼ်ႉၼႆႉ ၸဝ်ႈၾႃႉၼႆႉ ပိူၼ်ႈမီးဢမ်းၼၢတ်ႈ ပိူၼ်ႈသင်ႇသွၼ်ၵူၼ်းမိူင်း ၼႃႇ။ ပေႃႈထဝ်ႈႁဝ်းၼႆႉ သမ်ႉယူႇၼႂ်းဝၢင်းႁေႃ ပေႃႈထဝ်ႈမႄႈထဝ်ႈႁဝ်းၼႆႉ ဝႃႈ သူပ်းၼႆႉ သႅင်ၵႂၢမ်းမွၼ်းၵႂၢမ်းၼႃႇ ပိူၼ်ႈလၢတ်ႈၸိူင်ႉႁိုဝ်ၵေႃႈ ပဵၼ်ၸိူင်ႉၼၼ်ၼႃႇ။ ပေႃးႁဝ်းလၢတ်ႈဝႃႈ ၵၢမ်ႇလီၼႆၵေႃႈ ႁဝ်းတေပဵၼ်ၵူၼ်းၵၢမ်ႇလီဝႃႈ။ ပေႃးႁဝ်းလၢတ်ႈဝႃႈ ၵုသူဝ်ႇလီၼႆၵေႃႈ ႁဝ်းတေပဵၼ်ၵူၼ်းၵုသူဝ်ႇလီ။ ပေႃးႁဝ်းလၢတ်ႈဝႃႈ ၵူၼ်းႁၢင်ႈလီၼႆၵေႃႈ ႁဝ်းၵေႃႈတေပဵၼ်ၵူၼ်းႁၢင်ႈလီ။ ပေႃးႁဝ်းလၢတ်ႈဝႃႈ ပဵၼ်ၵူၼ်းမီးငိုၼ်းၼႆၵေႃႈ ႁဝ်းၵေႃႈတေပဵၼ်ၵူၼ်းမီးငိုၼ်း။ မၼ်းယူႇတီႈသူပ်းတီႈၵႂၢမ်းၼႆၶႃႈ ႁဝ်းလူဝ်ႇမေႃလၢတ်ႈၼႃႇ။ ၵွင်တြႃးမတိပူးၼႆၼေႃႈ ၵွင်တြႃးမတိပူးၼေႃႈ ၵီႈပီႇပႃႇဢူင်းသယႃႇၼႆၼေႃႈ ၼႆႉမၢင်ၵႃႈမၢၼ်ႈမႃးမိူဝ်ႈၼႆႉႁႃႉ 082 387 2884 ၼႃႇ။ ဢၼ်ၼႆႉတႄႉ ပေႃးမီး 84 ၼႆႉ လႆႈသတိလွင်ႈၸွႆႈထႅမ်ပိူၼ်ႈ ပိူၼ်ႈႁူႉၵုင်ႇၵျေးၸူးႁဝ်းၼႃႇ ပဵၼ်ၸိူင်ႉၼၼ်ၼႃႇ။ ႁဝ်းၸၢင်ႈၺႃးၵူၼ်းလိုမ်း ၵူၼ်းလိုမ်းၵုင်ႇ ၵူၼ်းလိုမ်းၵျေးၸူးၶႃႈ။ ဢမ်ႇလိုမ်းၵုင်ႇမုၼ်ငဝ်း ပေႃႈတင်းမႄႈ ၼႆႉၵုသူဝ်ႇလီၼႆႉ ၽႂ်ၵေႃႈဢမ်ႇလိုမ်းၶႃႈ။ ဢဝ်ႁွႆႈၶေႃးတႃႇသေႇ ႁွႆႈ ထႃႈပုင်ႇပေႃႈႁဝ်းမႄႈႁဝ်းၼႆႉ ႁႂ်ႈပေႃးသႂ်ႇၵွပ်ႇႁွႆႈၶေႃးတႃႇသေႇ။ ၵုင်ႇမုၼ်ငဝ်းပေႃႈမႄႈၼႆႉ ၵုင်ႇယႂ်ႇၼႃႇ။ ပေႃႈမႄႈႁဝ်းလဵင်ႉယႂ်ႇမႃးၼေႃႈ ၵုင်ႇယႂ်ႇၼႃႇ ၵုင်ႇပေႃႈမႄႈႁဝ်းၼႆႉ ယႂ်ႇလိူဝ်လွႆသဝ်မိူင်းၵွၼ်ႇၼႃႇ ၼႃႇ ၶႅမ်ႉဢႃႉ။ ၵူၺ်းၵႃႈ ဢမ်ႇလိုမ်းၵုင်ႇပေႃႈမႄႈၼႆႉ ဢၼ်ၶႅမ်ႉတႄႉ 6395 ၼၼ်ႉၼႃႇ ၶႅမ်ႉတႄႉတႄႉ 6395 ၼႆႉ ၶႅမ်ႉတႄႉတႄႉ 6395 ၼႃႇ ပၼ်ၸႂ်ၵၼ်ၼႃႇ။ ပေႃးမီးငိုၼ်းၼမ်ၵေႃႈလႅၵ်ႈ ၸႂ်ႉၼၼ်ႉၵွၼ်ႇၼႃႇ။ 082 478 4954 ၼေႃႈ။ ဢၼ်ၼႆႉတႄႉ ၸႂ်ႉလႆႈၶႃႈ ၸႂ်ႉလႆႈတႄႉတႄႉၶႃႈ ဢမ်ႇလူဝ်ႇယႃႉ ၼႆၶႃႈလူး ပေႃႈသြႃႇ။ ၼမ်ႇပၢတ်ႈၽူင်းသူမီးလႂ် ပေႃႈသြႃႇတူၺ်းၵွၼ်ႇၼႃႇ။ ၵမ်းပေႃးတေႁၼ်ၶိုၼ်းၼႆ ၵႆႈႁေႃးထႅင်ႈၵမ်း ၶိုၼ်းတႅမ်ႈမႃးထႅင်ႈၵမ်း။ ၸၢႆးဢွင်ႇသႃႇၼေႃႈ ၸၢႆးဢွင်ႇသႃႇ 097 935 81 392။ ပေႃး 81 ၼႆႉ ဢမ်ႇလႆႈၶႃႈ၊ 81 ၼႆႉ လူဝ်ႇႁႃမႂ်ႇၶႃႈ၊ 81 ၼႆႉ လူဝ်ႇႁႃမႂ်ႇၶႃႈ 81။ ၸၢႆးမိူင်း ၸၢႆးမိူင်း ၼႃးၸမ်ႈ 096 942 9147 လႆႈယဝ်ႉၶႃႈ ၶႅမ်ႉယဝ်ႉၶႃႈ လီယဝ်ႉၶႃႈ ဢူဝ်ႇၶေႇၶႃႈ ဢူဝ်ႇၶေႇ ဢူဝ်ႇၶေႇ ၶႅမ်ႉလႅပ်ႈၶႃႈ ဝၼ်းလီ ၼႄႈၼွၼ်း ၼေႃႈ ဝၼ်းလီၼႄႈၼွၼ်း 062 468 6541 ၶႅမ်ႉတႄႉတႄႉ လီတႄႉတႄႉ 082 649 8662 ၼႆႉၵေႃႈ ၶႅမ်ႉၶႃႈ ၶႅမ်ႉလႅပ်ႈၶႃႈ လီၶႃႈ ၸႂ်ႈၶႃႈ ၼႃႇ ၸႂ်ႈၼႆႉ ၸႂ်ႈၼႆႉ ပွင်ႇဝႃႈ ပေႉပိူၼ်ႈ ပေႉပိူၼ်ႈ ၸႂ်ႈၶႃႈ ၼႆႉ ၼႃႇ ၸိုဝ်ႈဝႃႈ ၸႂ်ႈၼေႃႈ 063 550 4268 04 ၼႆႉ ပေႃးပိူၼ်ႈလၢတ်ႈထိုင်ၸိုဝ်ႈႁဝ်း ပေႃးႁဝ်းလၢတ်ႈထိုင်ၸိုဝ်ႈပိူၼ်ႈ ပေႃးပိူၼ်ႈဢုပ်ႇလွင်ႈဢမ်ႇလီ မီးၶၢဝ်ႇၵႂၢမ်းလပ်ႉ ဢၼ်တီႈပိူၼ်ႈၶႂ်ႈပၼ်ႁူႉ ၸိူဝ်းၼႆႉ သႅၼ်သႅၼ်သမ်ႉႁူႉ လိူၵ်ႈလိူၵ်ႈသမ်ႉႁူႉ ႁူႉၸိၵ်းႁူႉၸွၵ်း ႁူႉၸွတ်ႇႁူႉၸေး ႁူႉ ဢၼ်ပိူၼ်ႈၶႂ်ႈပၼ်ႁူႉသမ်ႉႁူႉ ႁူႉၸိၵ်းၸိၵ်းၸွၵ်းၸွၵ်းၼမ်ၼႃႇ ပိူၼ်ႈဝႃႈၼၼ်ၼႃႇ 04 ၼႆႉ ဢဝ်ၵႂႃႇပၼ် ၵူၼ်းဢဝ်ၶၢဝ်ႇလႆႈ ၶဝ်ၵျိူၵ်ႈသုတ်းဢႃႉ ၶဝ်ႁူႉၼႃႇ ၶၢဝ်ႇၼႆႉ ၼႃႇ မႃးၼၢင်းၽူၺ်းႁွမ် ၵွင်းတြႃးမတိပူႇသယႃႇ ၼႃႇ ၵွင်းတြႃးမတိပူႇသယႃႇ ၼေႃႈ ၼၢင်းၽူၺ်းႁွမ်ၼႆႉၵေႃႈ 094 338 8101 မၵွင်းတေပူႇ မၵွင်းတေပူႇ ဢတိတ်ႉသျႃႇပႃႇတေႃႇ ႁႃမႂ်ႇၼႃႇ ႁႃၼႃႇ ႁႃမႂ်ႇၶႃႈ ႁႃမႂ်ႇ မၼ်းပႆႇလီၶႃႈ 81 ၼႆႉ မၼ်းလီၶႃႈ ၼႃႇ ၺႃးပႅတ်ႉ ၺႃးလႅၼ်ၶႃႈ 81 ၼႆႉ ၵမ်းၼႆႉ 10 မီးတၢင်းပၢႆၼႆႉသမ်ႉ မၼ်းမီးငိုၼ်းၶႃႈ ငိုၼ်းႁူဝ်ႈၶႃႈၼႆႉ ဝႃႈသုၼ်ပႆတၢင်းပၢႆၼႆႉ ငိုၼ်းႁူဝ်ႈ ဢၼ်ၼႆႉ ႁႃမႂ်ႇၼႃႇ ၼၢင်းၽူၺ်းႁွမ် ႁႃမႂ်ႇၶႃႈ ႁႃမႂ်ႇ ပေႃးၵႂႃႇႁွတ်ႈတီႈလၢၼ်ႉၼေႃႈ ထူဝ်းမႃးႁႃလုင်းသြႃႇလႄႈ လုင်းသြႃႇလိူၵ်ႈပၼ် ၼႃႇ မိူင်းတႆးၵေႃႈလႆႈ မိူင်းတႆးႁဝ်းယူႇၵႃႈလႂ်ၵေႃႈလႆႈၼႃႇ ၼၢင်းၽူၺ်းႁွမ် ၼႂ်းမိူင်းထႆးၵေႃႈလႆႈ ၼႂ်းမိူင်းတႆးၵေႃႈလႆႈ ႁႃပၼ် လိူၵ်ႈပၼ် ၼႃႇ ဝၼ်းၸႆး တႆးႁၵ်ႉၶိူဝ်းၼေႃႈ 095 639 1916 ဢႃႇသိပ်ႉ လပ်ႉမဝ် ဢူဝ်ႇၶေႇ လီတႄႉတႄႉ ဢႃးလူဝ်း ၵႄႈၼၼ်ႉလႄႈ ၸိုဝ်ႈသဵင်လီ ၼႃႇ ၸိုဝ်ႈသဵင်လီ ၸိုဝ်ႈသဵင်လင် ၸိုဝ်ႈသဵင်လီ ႁဵတ်းၵၢၼ်သင်ၵေႃႈ ၽၢၼ်ႇၼေႃႈ ၽၢၼ်ႇၼေႃႈ ၼႃႇ ႁဵတ်းၵေႃႇသၢင်ႈ ႁပ်ႉမဝ်ၽၢၼ်ႇ ၽၢၼ်ႇတႄႉ ၽီမိုဝ်းၽၢၼ်ႇတႄႉ ၼႃႇ ၸိုဝ်ႈသဵင်ၵေႃႈၶႅမ်ႉ ၶႅမ်ႉမႃးၶႃႈၼႃႇ ဝၼ်းၸႆး ဝၼ်းၸႆးႁၵ်ႉ တႆးႁၵ်ႉၶိူဝ်း မႂ်ႇသုင်ၶႃႈ ၸၢႆးၸၢႆးၼေႃႈ ၸၢႆးၸၢႆးၼႆႉ သုၼ်ၼမ်ၼႃႇ ၼႃႇ ႁႃမႂ်ႇလႃႈ ၸၢႆးၸၢႆး 094 404 8018 ဢေႃႈ လူဝ်ႇ လူဝ်ႇ သုၼ်ၼမ်ၼႃႇၼေႃႈ။ ပေႃးသုၼ်ၼမ်ၼႆႉ ဢမ်ႇလီ၊ ယဝ်ႉၵေႃႈ ဢၼ်တီႈဢမ်ႇလီထႅင်ႈၶႃႈ 04 ၵေႃႈဢမ်ႇလီ၊ 18 ၵေႃႈဢမ်ႇလီ၊ ဢၼ်ၼႆႉဢမ်ႇလီဢိတ်းဢႃႈ။ ၸၢႆးၸၢႆး ၸၢႆးၸၢႆး ႁႃမႂ်ႇၼႃႇ။ တီႈလုင်းသြႃႇၵေႃႈၶၢႆ၊ ပေႃးၶႂ်ႈလႆႈၵေႃႈ မႃးတီႈလုင်းသြႃႇၵေႃႈလႆႈၼႃႇ၊ လုင်းသြႃႇၶၢႆ။ လုင်းသြႃႇယိပ်းဝႆႉပပ်ႉဢၼ်ၼႆႉ ၵမ်းတေႁေႃးၼႄပပ်ႉ ပပ်ႉမႃးမႂ်ႇၶႃႈ၊ ပပ်ႉမႃးမႂ်ႇ။ တိုၵ်ႉယိပ်းဝႆႉ မိူဝ်ႈၵႆႈၵႃႈတေႁေႃး ၵႆႈၵႃႈ တမ်ႈပႆႇတၼ်းႁေႃး ပီႈၼွင်ႉသမ်ႉထၢမ်မႃး မၢႆၽူင်း မၢႆၸၢၵ်ႈလၢတ်ႈ ၵေႃႈလႄႈ ႁေႃးမၢႆၽူင်း ႁေႃးမၢႆၸၢၵ်ႈလၢတ်ႈပၼ် ပေႃႈမႄႈပီႈၼွင်ႉႁဝ်း ပေႃႈၽႃႉမႄႈမိူင်းႁဝ်း တႆးၵေႃႉႁဝ်း ၼႃႇ တီႈၶႃႈႁၵ်ႉလႄႈ ၼပ်ႉယမ်သူၸဝ်ႈၵူႈၵေႃႉ။ သူၸဝ်ႈၶႂ်ႈထၢမ်မႃး တၢင်းၶႃႈၵေႃႈ ဢမ်ႇတၼ်းလႆႈႁေႃးလိၵ်ႈ ႁႂ်ႈလႆႈတွပ်ႇသူၸဝ်ႈႁေ ပပ်ႉၶႃႈမီးဝႆႉၼႂ်းမိုဝ်း ဢမ်ႇတၼ်းလႆႈႁေႃး ၶႅမ်ႉၵႄႈ ဢွၵ်ႇမႂ်ႇၶႃႈ ပဵၼ်ၽူႈႁၵ်ႉၸၢတ်ႈ ပၢၼ်မႂ်ႇ တႅမ်ႈဢွၵ်ႇမႃးၶႃႈ။ လွၵ်းလၢႆး ပူၵ်းပွင်တူဝ်ၵဝ်ႇ ၼႆၶႃႈဝႃႈ ၸိုဝ်ႈၼႃႇ လွၵ်းလၢႆး ပူၵ်းပွင်တူဝ်ၵဝ်ႇ ၼႃႇ လွၵ်းလၢႆး ပူၵ်းပွင်တူဝ်ၵဝ်ႇဢႃႈ ၸိုဝ်ႈပပ်ႉ ၼိသႃႇၼေႃႈ ၼိသႃႇ ၼိသႃႇ ၵၼ်ဢၼ်ၼႆႉ ၶႅမ်ႉမိူဝ်ႈ ၼိသႃႇၼႆႉ 062 938 6335 ၼေႃႈ။ ၶႅမ်ႉဢဝ်ၼႃႇ ၼႆႉသႃႇ ၸႂ်ႈလႄႈ ၸႂ်ႈၼႆႉ မွၵ်ႇႁၢမ်းၽူၼ် ၵူၼ်းၵၢမ်ႇလီ ဢီႈသင်ပႆႇမီးၼမ်ဢႃႈ။ မိူဝ်ႈၵႆႈဢၼ်ၼႆႉၵေႃႈ ပေႃႇမႃးသွင်ဢၼ်ၼႃႇ။ မွၵ်ႇႁၢမ်းၽူၼ် ၵူၼ်းၵၢမ်ႇလီၼႆႉ ပၼ်ၸႂ်ႉၼႃႇ ပၼ်ၸႂ်ႉ ၸႂ်ႉလႆႈတင်းသွင်ဢၼ်ၼႃႇ။ 089 850 5829၊ 091 553 6638 ၼႃႇ။ ပေႃးဢဝ် 38 ဝႆႉတၢင်းပၢႆၼႆႉ ၸၢႆႇငိုၼ်းၵႆႉၼႃႇၵေႃႈ ပေႃးလႆႈမႃးၸၢႆႇတိၵ်းတိၵ်း ဢၼ်လိူဝ်ႁမ်ႉဢိတ်းၵေႃႈ ဢၼ်ၸၢႆႇႁမ်ႉၼမ်။ ၵူၼ်းႁဵတ်းၵၢၼ်ငိုၼ်းလိူၼ်ၼႆႉၼႃႇ လႆႈလိူၼ် 15,000 ၼႆႉ ပိူၼ်ႈဢမ်ႇဢၢမ်းၵူၺ်း၊ လႆႈလိူၼ် 30,000 ပိူၼ်ႈၵေႃႈဢမ်ႇဢၢမ်းၼႃႇ ပိူၼ်ႈဢမ်ႇဢၢမ်း။ တွင်းဝႆႉလႃႈ လုင်းသြႃႇမိူင်းလီဝႃႈ ပေႃးသူႁဵတ်းၵၢၼ်ငိုၼ်းလိူၼ်ၼႆႉ ၵိုတ်းလိူၼ်ၵႃႈႁိုဝ်ၼႆ ပိူၼ်ႈဢၢမ်းသူ။ မၼ်းၵိုတ်းလႆႈလိူၼ်ၵႃႈႁိုဝ်ဢႃႈ၊ ၼိုင်ႈလိူၼ်ၼႆႉ ၵဵပ်းလႆႈၵႃႈႁိုဝ်၊ ၼိုင်ႈလိူၼ်ၼႆႉ ၸူႉလႆႈၵႃႈႁိုဝ်၊ ၼိုင်ႈလိူၼ်ၼႆႉ ႁွမ်လႆႈၵႃႈႁိုဝ် ၼႆ ဢၼ်လိူဝ်မၼ်း ဢၼ်ၵိုတ်းမၼ်းၼႃႇ ပိူၼ်ႈဢၢမ်းသူ။ ပေႃးဝႃႈလႆႈ 30,000 ၼိုင်ႈလိူၼ်ၼႆႉၼႆ ပိူၼ်ႈဢၢမ်း။ မၢင်ၵေႃႉလႆႈ 30,000 ၸၢႆႇ 60,000၊ လႆႈ 30,000 ၸၢႆႇ 90,000၊ လႆႈ 30,000 ၸၢႆႇ 50,000 လီဢၢမ်း။ ပိူၼ်ႈဝႃႈ သိူဝ်လူင်ၵေႃႈ ႁွႆးတိၼ်ယႂ်ႇၼႃႇ၊ သိူဝ်လူင်ၵေႃႈ ႁွႆးတိၼ်ယႂ်ႇၼႃႇ တၢင်ႇႁူႉတီႈပွင်ႇၼႃႇ။ သိူဝ်ယႂ်ႇၵေႃႈ ႁွႆးတိၼ်ယႂ်ႇ။ ၵူၼ်းလႆႈငိုၼ်းၼမ်ၵေႃႈ ၸၢႆႇလူင်၊ ၵူၼ်းလႆႈငိုၼ်းၼမ်ၵေႃႈ ၵိၼ်လူင်၊ ၵူၼ်းလႆႈငိုၼ်းၼမ်ၵေႃႈ သိုဝ်ႉၶွင်ၵႃႈၵႃႈ ပေႃးၼႆ ပေႃးထိုင်လိူၼ် လႆႈလိူၼ် 30,000 ၵေႃႈ သဵင်ႈၵူႈလိူၼ် ၵူႈလိူၼ်ၼႆ ပိူၼ်ႈဢၢမ်း။ ဢၼ်ပိူၼ်ႈဢၢမ်းသူၼႆႉ ပိူၼ်ႈဢၢမ်းဝႃႈ ၼိုင်ႈလိူၼ်ၼႆႉ ၸူႉလႆႈၵႃႈႁိုဝ်၊ ၼိုင်ႈလိူၼ်ၼႆႉ ႁွမ်လႆႈၵႃႈႁိုဝ်၊ ၼိုင်ႈလိူၼ်ၼႆႉ ၵိုတ်းၵႃႈႁိုဝ် ဢၼ်ၼႆႉ ပိူၼ်ႈဢၢမ်း။ ပေႃးဝႃႈ လႆႈငိုၼ်းလိူၼ်ၼမ်ၼႆ ပိူၼ်ႈဢၢမ်း ယႃႇပေလၢတ်ႈၼႄပိူၼ်ႈ။ လိူၼ် 30,000 ၵေႃႈ ပိူၼ်ႈဢၢမ်း၊ လိူၼ် 15,000 ၵေႃႈ ပိူၼ်ႈဢၢမ်းၼႃႇ၊ လိူၼ် 60,000 ၵေႃႈ ပိူၼ်ႈဢၢမ်း။ ဢၼ်ပိူၼ်ႈဢၢမ်းၼႆႉ ပိူၼ်ႈဢၢမ်း ဢၼ်သူၵဵပ်းလႆႈလိူၼ်ၵႃႈႁိုဝ်၊ ၸူႉလႆႈလိူၼ်ၵႃႈႁိုဝ်၊ ႁွမ်လႆႈလိူၼ်ၵႃႈႁိုဝ်၊ ၵိုတ်းၼိုင်ႈလိူၼ် ႁႂ်ႈၵိုတ်းၵႃႈႁိုဝ် ၼၼ်ႉၼႃႇ ပိူၼ်ႈဢၢမ်း။ ၼိုင်ႈလိူၼ်ၼႆႉ ၵိုတ်း 2,000 ၶႃႈၼႃႇ၊ ပေႃး 10 လိူၼ် မီး 10,000 ၶႃႈၼႃႇ။ ႁႃႉ ၼိုင်ႈလိူၼ်ၼႆႉ ၵိုတ်း 2,000 ပေႃး 10 လိူၼ်ၼႆႉ မီး 20,000 ၼေႃႈၶႃႈၼႃႇ။ ၼၼ်ႉၼႃႇ ပိူၼ်ႈဢၢမ်း၊ ဢၼ်ၵိုတ်းမၼ်းၼႃႇ ပိူၼ်ႈဢၢမ်း၊ ဢၼ်လႆႈၼႆႉ ပိူၼ်ႈဢၢမ်းၼႃႇ။ ၼၢင်းသူၺ်ႇတီႇၼႆႉ မႃးထၢမ်ဝႃႈ ႁေး ၵမ်းၼႆႉႁေး ဢလူဝ်းလူဝ်း ၼႆႉၶႃႈလူး ပေႃႈသြႃႇၸွင်ႇလီ မၼ်းပႆႇလီၶႃႈ လုၵ်ႈသၢဝ်ဢိူၺ်း လုၵ်ႈသၢဝ်ပႆႇလီၶႃႈ။ 082 431 1713 ဝႃႈ 3113 ပိူၼ်ႈဢဝ်ၶႃႈ ပိူၼ်ႈၸႂ်ႉ 1331 ၼႆႉ ပိူၼ်ႈၸႂ်ႉၶႃႈ ပိူၼ်ႈၸႂ်ႉလႃးလႃးၶႃႈ ဢဝ်ပႅတ်ႈႁႂ်ႈလႃႈၼႃႇ။ 13 ပိူၼ်ႈၸႂ်ႉ 31 ၵေႃႈပိူၼ်ႈၸႂ်ႉ ဢၼ်တီႈပိူၼ်ႈၸႂ်ႉၼႆႉၼႃႇ 1221 ပိူၼ်ႈၸႂ်ႉ၊ 1331 ပိူၼ်ႈၸႂ်ႉ၊ 1881 ၵေႃႈပိူၼ်ႈၸႂ်ႉ၊ 1881 ပိူၼ်ႈၸႂ်ႉၼေႃႈ၊ 6776 ဢၼ်ၼႆႉၵေႃႈပိူၼ်ႈၸႂ်ႉၶႃႈ၊ ပိူၼ်ႈၸႂ်ႉၼႃႇ ပိူၼ်ႈၸႂ်ႉမၼ်းတိုဝ်းမၼ်း။ ႁဝ်းၵေႃႈယႃႇပေၸႂ်ႉၵႃႈ မၼ်းလီၼၼ်ႉၼႃႇ။ တီႈပွင်ႇသမ်ႉဝႃႈႁိုဝ်ၼႆ 1221 ၼႆႉ ပိူၼ်ႈႁၵ်ႉၶႃႈ တၢင်းႁၵ်ႉမၼ်းလီ ၽႂ်ၵေႃႈဢမ်ႇႁၵ်ႉႁဝ်း။ 1221 ၼႆႉ ပိူၼ်ႈႁၵ်ႉ၊ 1331 သမ်ႉ ၸႂ်ပိတ်း ၸႂ်ၵျၢမ်း တေႃးသယႂ်ႇ ဢၼ်မၼ်းမီးလၢပ်ႈ။ 1881 သမ်ႉ ၺႃးပႅတ်ႉ ၺႃးလႅၼ်။ 6776 ၼႆသမ်ႉ မူၺ်ႉလူင်ၼႆၶႃႈ။ ၵႃႈမီးၵႃႈမူၺ်ႉမူတ်း ၵႃႈမီးႁဵတ်းၵႃႈသဵင်ႈမူတ်းၼေႃႈ။ ပိူၼ်ႈဝႃႈမူၺ်ႉလူင်။ မိူဝ်ႈၼႆႉ လုင်းသြႃႇထၢႆႇထွတ်ႈသူတ်း တီႈႁွင်ႈၽြႃးၼႃႇ ၵေႃႈလႆႈႁွင်ႉႁႅင်းဢိတ်း ပေႃးဝႃႈပဵၼ်ႁွင်ႈပၢင်ပိုၼ်ႉ မီးႁူးလူမ်းၵူႈၽၢႆႇ ၵၢင်ၶိုင်ႈၵူၺ်းၶႃႈ။ ႁွင်ႈၽြႃးၼႆႉ ၵၢင်ၶိုင်ႈၵူၺ်း။ ပေႃးဝႃႈလူဝ်ႇ ၵွၼ်းၾႆးလူဝ်ႇဢွၵ်ႇ လူဝ်ႇတႆႈတဵၼ်းၼမ် တႆႈတဵၼ်းၸူဝ်ႈ တႆႈတဵၼ်းလၢပ်ႈၼႃႇ တႆႈၵူႈဝၼ်း။ ပေႃးၸိူင်ႉၼၼ် မၼ်းပဵၼ်ႁွင်ႈပၢင်ပိုၼ်ႉၶႃႈ ပၢင်ပိုၼ်ႉ ပၢင်ပလႃႉၶႃႈ။ ၶႃႈလႆႈလၢတ်ႈႁႅင်းၵၼ်တေႃႇၶႃႈၼေႃႈ သဵင်ၶေႃးၸိုဝ်ႈသဵင်ဢမ်ႇၸႂ်ႈၶႃႈ မၼ်းလႆႈလၢတ်ႈႁႅင်းၼႃႇ ယွၼ်းၵၼ်တေႃႇႁူငိုၼ်းႁူၶမ်း ပေႃႈမႄႈပီႈၼွင်ႉၶႃႈ ၵၼ်တေႃႇၵူႈၵေႃႉၶႃႈ ၵၼ်တေႃႇပၢၵ်ႇ ၵၼ်တေႃႇႁဵင် ၵၼ်တေႃႇပၢၵ်ႇ ၵၼ်တေႃႇႁဵင်ၶႃႈ ၵၼ်တေႃႇပၢၵ်ႇ ၵၼ်တေႃႇႁဵင် ပၢၵ်ႇၸႃႉသဵင်ၸၢင်ႈလႆႈႁွင်ႉႁႅင်းၼႃႇၶႃႈၼေႃႈ။ ပေႃးဢမ်ႇႁွင်ႉႁႅင်း သူ ၵူဝ်သူၸဝ်ႈဢမ်ႇႁုၵ်းၶွင်ႁေ ၵူဝ်မၼ်းဢမ်ႇယိၼ်းလီႁေ ၸိူင်ႉၼႆ။ ၵၼ်တေႃႇၶႃႈၼေႃႈ။ မၼ်းသဵင်မၼ်းပေႃးဝၢၼ် ပေႃးလၢတ်ႈၼႂ်းႁွင်ႈလႆႈ လၢတ်ႈလွႆးလွႆးၵေႃႈလႆႈ ဝႆႉၵႃႈၼႆႉလႆႈ ႁွင်ႉႁႅင်းၼႃႇ။ ၼၢင်းပဵၼ်ႇႁဵၼ်းၼႃႇ 0824311713 ၼႆႉ ႁႃမႂ်ႇၼႃႇ လႅၵ်ႈႁေ လႅၵ်ႈမႂ်ႇ ႁႃမႂ်ႇႁေၼႃႇ။ တူၺ်းထႅင်ႈၵွင်ႈႁႃႉ တူၺ်းထႅင်ႈၵွင်ႈ ႁၵ်ႉတႄႉ ႁၵ်ႉတႄႉ မီးယူႇၸိင် ၼႆၶႃႈ ပိူၼ်ႈဝႃႈၼႆၶႃႈ။ ႁၵ်ႉတႄႉ မီးယူႇၸိင် ႁၵ်ႉတႄႉ မီးယူႇတႄႉ ၼႆၶႃႈ ပိူၼ်ႈတႅမ်ႈႁႂ်ႈၼႆၶႃႈ။ รักแท้ มีจริง ၼႆၶႃႈ။ မၼ်းတေလႆႈၺၢၼ်ႇၸိင်။ ပေႃးႁဝ်းလၢတ်ႈဝႃႈ รักแท้ ไม่มีจริง ၼႆၵေႃႈ ၶွင်ႁဝ်းသူးတွင်းၸိူင်ႉၼၼ်ၼႃႇ ႁဝ်းၵေႃႈတေၺႃးၸိူင်ႉၼၼ်ၵူၺ်း။ သူးတွင်းသင်ၵေႃႈလႆႈၼၼ်ႉၼႃႇ လၢတ်ႈသင်ၵေႃႈမိူၼ်ၼၼ်ႉၼႃႇ လၢတ်ႈသင်ၵေႃႈၺႃးၼၼ်ႉၼႃႇ။ ၽြႃးပဵၼ်ၸဝ်ႈသွၼ်ဝႆႉဝႃႈ လၢတ်ႈၸိူင်ႉႁိုဝ် လႆႈၸိူင်ႉၼၼ်၊ ႁႃၸိူင်ႉႁိုဝ် ၺႃးၸိူင်ႉၼၼ်ၼႃႇ၊ လၢတ်ႈၸိူင်ႉႁိုဝ် လႆႈၸိူင်ႉၼၼ်ၼႃႇ။ ပေႃးသူလၢတ်ႈဝႃႈ รักแท้ ไม่มีจริง ၵေႃႈတေၺႃး รักแท้ ไม่มีจริง။ လူဝ်ႇတႅမ်ႈဝႃႈ รักแท้ มีอยู่จริง ၼႆၶႃႈ ၼႃႇ။ တူၺ်းမၢႆၽူင်းၵွၼ်ႇ မႃးၸၢၵ်ႈလၢတ်ႈ ပိူဝ်းထူဝ်းရသပ်း 06272686829 ၼေႃႈ။ ၸႂ်ႈလႄႈ ၸႂ်ႈလႄႈ ၸႂ်ႈၼႄႈၼႃႇ ၸႂ်ႈၼႄႈ ၸႂ်ႈၼႄႈၶႃႈ ၸႂ်ႈၼႄႈၶႃႈ။ ၼၢင်းၽူၺ်ႁွမ် ဢေႃႈၶႃႈ သြႃႇ ဢေႃႈၶႃႈ သြႃႇ ၼၢင်းၽူၺ်ႁွမ်ၶႃႈ ဢေႃႈၶႃႈ။ ယဝ်ႉၵေႃႈ မႃးထႅင်ႈၵေႃႉ ဢွင်ႇယွၼ်းၼႆႉ ဢွင်ႇယၢၼ်းၼႃႇ ဢွင်ႇယွၼ်း ဢွင်ႇယၢၼ်းၼႆႉၼေႃႈ။ 0951137602 ဢၼ်ၼႆႉ ပိူၼ်ႈၸႂ်ႉၶႃႈ။ 13 ၵေႃႈ ပိူၼ်ႈၸႂ်ႉ၊ 76 ၵေႃႈ ပိူၼ်ႈၸႂ်ႉၼေႃႈ။ ဢဝ်ပႅတ်ႈႁေ ဢဝ်ပႅတ်ႈႁေ ႁႃမႂ်ႇၶႃႈ။ ယဝ်ႉၵေႃႈ ထႅင်ႈပိူဝ်းၼိုင်ႈၼႆႉၶႃႈလူး ပေႃႈသြႃႇ 0945627407။ ပႆႇလီၶႃႈ ပႆႇလီၶႃႈ ၼၼ်ႉပႆႇမီးငိုၼ်းၶႃႈ။ ဢေႈ လုၵ်ႈဢိူၺ်း မၼ်းလွတ်ႈ ပေႃးဢဝ်ၸိူင်ႉၼႆၸႂ်ႉလႆႈ မၼ်းလွတ်ႈၶႃႈ။ ႁႃငိုၼ်းၼႆႉ မၼ်းမီးငိုၼ်းလႆႈၼႃႇ၊ ပီပူၼ်ႉပီၵႂႃႇ မၼ်းမီးငိုၼ်းလႆႈၼႃႇ။ ၵူၼ်းၸၢႆးၼႃႇ ၵူၼ်းၸၢႆး ၵူၼ်းၸၢႆးၼႆႉ 0994908092 ၼေႃႈ ၵူၼ်းၸၢႆးၼႆႉ ၸႂ်ႈလႄႈဝႃႈ ၵူၼ်းၸၢႆး ၸႂ်ႈၼႄႈ မၢႆၸႂ် သုၵ်ႉၸႂ် 0948787866 นายโจอยู่ไหนครับ รับเบอร์นี้ ดีแล้วครับ ดีครับ ดีแล้วครับ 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 ดี ၸႂ်ႈလႄႈ ၸႂ်ႈၼႄႈ 0948787866 ၼႃႇ ၸႂ်ႈၼႄႈ လီဝႃႈ ၶႅမ်ႉမႃးၶႃႈ ၸႂ်ႈလႄႈၶႃႈ။ ဢၼ်လႆႈသတိ 48 ၼႃႇ 48 ၼႆႉတႄႉ ပေႃးဝႃႈတေသဵၼ်းပၼ်ပိူၼ်ႈႁႂ်ႈမဵဝ်းမဵဝ်းၵေႃႈ ဝူၼ်ႉလီလီၼႃႇ ၸဵၼ်းၸႃးလီလီ ၸင်ႇၵွႆႈသဵၼ်းၼႃႇ။ မီးသတိဝီႇရိယ မီးသတိ သတိဝီႇရိယ တႃႇသေႇၼႃႇ။ လဵဝ် မၼ်းၸႂ်ႈပဵၼ်ၵမ်းလဵဝ် မၼ်းၵေႃႈဢမ်ႇၸႂ်ႈၺႃးၵူႈၵေႃႉ ၵေႃႈႁဝ်းသတိႁႂ်ႈၵွင်ႉလွတ်ႈဝႆႉ။ မႂ်ႇသုင်ၶႃႈ ၸၢႆးၸၢႆးၼေႃႈ ၸၢႆးၸၢႆး ၸၢႆးၸၢႆးၼႆႉၵေႃႈ မၼ်းမီး 1881 ၸၢႆးၸၢႆး မၼ်းပႆႇလီ 088281 18682 682 မၼ်းမီး 18 18 ၼႆႉ ပိူၼ်ႈဢဝ်ၶႃႈ ပိူၼ်ႈၸႂ်ႉတၢင်းလူင်။ 18 ပိူၼ်ႈၸႂ်ႉ ဢဝ်ပႅတ်ႈႁႂ်ႈ ၵေႃႈႁႃမႂ်ႇ รักแท้ไม่มีจริง မႃးထႅင်ႈပိူဝ်း မၼ်းဢမ်ႇလီ ဢၼ်ၼႆႉၵေႃႈဢမ်ႇလီ ဢၼ်ၼႆႉၼၼ်ႉပဵၼ် ဢၼ်တီႈဢမ်ႇလီၼႆႉ 37 ၼႃႇ 18 ၼႆႉ ဢမ်ႇလီ ဢၼ်ၼႆႉတီႈဢမ်ႇလီ 0805383718 ၼႃႇ ႁႃမႂ်ႇႁႂ်ႈၼႃႇ ၵေႃႈႁႃမႂ်ႇလႃႈ။ မႂ်ႇသုင်ၶႃႈ ၶႂ်ႈထၢမ်တူၺ်းဝႃႈ ပပ်ႉသၢမ်ၸုမ်းၼႆႉ ပပ်ႉၵႃႈႁိုဝ်ၶႃႈၼေႃႈ ၼႃႇ။ သၢမ်ၸုမ်း ၼိုင်ႈပပ်ႉ 100 ၶႃႈ ၼိုင်ႈပပ်ႉ 100 ၶႃႈ။ ၵႂၢမ်းတႆးဝႃႈ 100 ၵႂၢမ်းထႆးဝႃႈ 100 ၼႃႇ။ မီးႁႃႈပပ်ႉၶႃႈ။ မိူဝ်ႈၼႆႉၵႂႃႇၶူဝ်းသၼႃးၶၢႆတီႈပပ်ႉလၢၼ်ႉၼႆႉ မၼ်းသဵင်မၼ်းဢွၵ်ႇၶႃႈ။ ၶႃႈတေလၢတ်ႈဝႃႈ သၢမ်ၸုမ်းၶႃႈ တႅမ်ႈယဝ်ႉၶႃႈ ၶႅမ်ႉၼႃႇၶႃႈ။ သၢမ်ၸုမ်းၼႆႉ ၸုမ်းထီႉၼိုင်ႈ လဝ်ႈပီႈ ပဵၼ်ၵူၼ်းၶိူဝ်းၶုၼ်ႁေႃၶမ်း လုၵ်ႉၽိုၼ်ႉ ဢဝ်ဝၢၼ်ႈဢဝ်မိူင်း မိူဝ်ႈဝၢၼ်ႈမိူင်း သုၵ်ႉယုင်ႈ မိူဝ်ႈဝၢၼ်ႈမိူင်း မီးလွင်ႈၽၢတ်ႇၽႄၵၼ် ႁိမ်ၵၼ်ႁဵတ်းၶုၼ် ၸႅၵ်ႇလိၼ်မိူင်း မႅင်ႇၵၼ်ဢုပ်ႉပိူင်ႇ ၸႅၵ်ႇၵူၼ်းမိူင်း ၵဵပ်းၵိၼ်ယွၼ်းၵိၼ်ၶၢၼ်းၵိၼ် မိူဝ်ႈဝၢၼ်ႈမိူင်းသုၵ်ႉတႅၵ်ႇငၢၵ်ႈၵၼ် ၵူၼ်းမိူင်းၵေႃႈတုၵ်ႉၶ။ မိူဝ်ႈဝၢၼ်ႈမိူင်းပႆႇၵတ်းယဵၼ်ၼၼ်ႉ ၼႂ်းမိူင်းၶႄႇၶဝ် တႅၵ်ႇၵၼ်ပဵၼ်လၢႆလၢႆၸုမ်း မီးတင်းၼမ်။ ၵူၺ်းၵႃႈ ဢၼ်ၸုမ်းယႂ်ႇယႂ်ႇၼႆႉ မီးယူႇသၢမ်ၸုမ်း။ ၸုမ်းၼိုင်ႈ ပိူၼ်ႈႁွင်ႉဝႃႈ ၸုမ်းလဝ်ႈပီႈ။ လဝ်ႈပီႈၼႆႉ ပဵၼ်ၵူၼ်းဢွၼ်ႇၼွၵ်ႈၶႅင်ၼႂ်း။ သူပ်းၼႆႉလၢတ်ႈဝႃႈ လူဝ်ႇမီးၸႂ်တြႃးၽဵင်ႇပဵင်းဢေႃႈ၊ လူဝ်ႇမီးမဵတ်ႉတႃႇဢေႃႈ၊ လူဝ်ႇႁၵ်ႉပေႃႈမႄႈၵူၼ်းမိူင်းဢေႃႈ၊ လူဝ်ႇၸွႆႈလိူဝ်ပေႃႈၽႃႉမႄႈမိူင်းဢေႃႈ၊ လူဝ်ႇ ၶိုၼ်းပူၵ်းတင်ႈၶိုၼ်း ၸိူဝ်ႉၸဝ်ႈၶိူဝ်းၶုၼ် ၶၢႆႇသႅင်ၽၼ်းၶမ်း ၶိူဝ်းၸဝ်ႈဝူင်ႉႁဝ်းဢေႃႈ။ မၼ်းၸဝ်ႈႁေႃးၸိူင်ႉၼၼ်။ မၼ်းၸဝ်ႈၼႆႉပဵၼ်ၵူၼ်း တူၺ်းတၢင်းၼွၵ်ႈၼႆႉ လီႁၵ်ႉ ဢွၼ်ႇၼွၵ်ႈၶႅင်ၼႂ်း။ တၢင်းၼႂ်းသမ်ႉပဵၼ်ႁိုဝ်ၼႆ တၢင်းၼႂ်းၼႆႉ မိူၼ်လဵၵ်းၼႃႇ ၵႅၼ်ႇၶႅင် ၵႅၼ်ႇၶႅင်မိူၼ်ၼင်ႇလဵၵ်း။ ဢီႈသင်လႄႈ ၵႅၼ်ႇၶႅင်ၼႆ မၼ်းၸႂ်ၶဝ်ၼႆႉ ဢၢၼ်းပေႉ တင်းမူတ်းဢႃႈ ဢၢၼ်းပေႉပိူၼ်ႈတင်းမူတ်း ဢၢၼ်းတေလႆႈဢုပ်ႉပိူင်ႇ ယဝ်ႉၵေႃႈၶိုၼ်ႈပဵၼ်ၶုၼ်ၼႃႇ တၢင်းဢဵၼ်းဢၢၼ်းၶဝ်ၵႃႈ။ ၸုမ်းထီႉသွင်သမ်ႉ ပဵၼ်ၵူၼ်းဝၢၼ်ႈယူဝ်းယူဝ်းၵူၺ်း ၸိုဝ်ႈဝႃႈ ၸူဝ်းသူဝ်ၼႆဝႃႈ ၸူဝ်းသူဝ် ၵူၼ်းဝၢၼ်ႈယူဝ်းယူဝ်းၵူၺ်းၼႃႇ။ ၸူဝ်းသူဝ်ၼႆႉ ပဵၼ်ၵူၼ်းလၵ်းလိင်း ပဵၼ်ၵူၼ်းလၵ်းလႅမ်ၼႃႇ လၵ်းလႅမ်ၵႃႈ ပဵၼ်ၵူၼ်းလၵ်းလိင်းပႃး။ လၵ်းလိင်းဢၼ်ဝၢင်းမဵဝ်း လၵ်းလႅမ်ဢၼ်ဝၢင်းမဵဝ်းၼႃႇ လၵ်းလိင်းၵေႃႈမီး လၵ်းလႅမ်ၵေႃႈမီး ၸူဝ်းသူဝ်ၼႆႉ။ ၸူဝ်းသူဝ်ၼႆႉ မၼ်းလၢတ်ႈဝႃႈ ၵႃႈပဵၼ်ၵူၼ်းၼႂ်းၵမ်ႇၽႃႇၼႆႉ ၽႂ်တေမႃးပေႉၵိၼ်ၶႃႈ ဢမ်ႇလႆႈ၊ ၽႂ်တေမႃးပၼ်တုၵ်ႉၶၶႃႈ ဢမ်ႇလႆႈ၊ ၽႂ်တေမႃးပဵၼ်ၶဵၼ်တေႃႇၶႃႈ ၶႃႈတေတႅပ်းပႅတ်ႈၶေႃးၵေႃႉၼၼ်ႉ ၶႃႈတေတႅပ်းတင်းမူတ်းဢႃႈ ၼႂ်းၵမ်ႇၽႃႇၼႆႉ ဢမ်ႇဝႃႈၽႂ် ၽႂ်လႂ်မႃးပေႉၵိၼ်ၶႃႈ ၽႂ်လႂ်မႃးၶႂၢင်သဵၼ်ႈတၢင်းၶႃႈၼႆႉ ၶႃႈတေတႅပ်းပႅတ်ႈမူတ်းဢႃႈၼႃႇ။ ၵူၼ်းမိူဝ်ႈၵူႈၵူႈပွၵ်ႈ ၸႂ်ႉၵႂၢမ်းဝႃႈတႅပ်း ဢၼ်ဝႃႈၼၼ်ႉ ၶဝ်ယိပ်းလႅဝ်း။ ၵူႈပွၵ်ႈၼႆႉ ၶိူင်ႈမိုဝ်းပိူၼ်ႈၼႆႉ မီးႁွၵ်ႇ မီးလႅဝ်း မီးၵၢင်ႇ မီးႁွၵ်ႇ မီးလႅဝ်း မီးၵၢင်ႇ မီးၶႂၢၼ် ၸိူဝ်းၼၼ်ႉၼႃႇ ပဵၼ်ၶိူင်ႈမိုဝ်းပိူၼ်ႈ ၶိူင်ႈၸႂ်ႉၶူဝ်းတိုဝ်းမိူဝ်ႈၵွၼ်ႇ။ ၵူၼ်းတေႃႈလဵဝ်ၼႆႉ ပိူၼ်ႈၸႂ်ႉၵွင်ႈ ပိူၼ်ႈဝႃႈ ပေႃးဢမ်ႇမႅၼ်ႈၸႂ်ၵေႃႈလႆႈ ၵေႃႈယိုဝ်းပႅတ်ႈယဝ်ႉ ၼႆၼၼ်ႉၼႃႇ ၼႃႇ။ ၵႂၢမ်းမိူဝ်ႈၵွၼ်ႇၼႆႉ ပိူၼ်ႈဝႃႈ တႅပ်းပႅတ်ႈ ဝႃႈၸႂ်ႉလႅဝ်း ၸႂ်ႉႁွၵ်ႇ တႅပ်းပႅတ်ႈ။ ၵူၼ်းတေႃႈလဵဝ်သမ်ႉဝႃႈ ယိုဝ်းပႅတ်ႈ မၼ်းပဵၼ်ၵွင်ႈ။ ၼႆၵေႃႈ ၸူဝ်းသူဝ်သမ်ႉလၢတ်ႈဝႆႉ ၵႂၢမ်းလၢတ်ႈဝႃႈ မၼ်းတေယွမ်းတႅပ်းပႅတ်ႈ ၵူၼ်းတီႈဢမ်ႇမႅၼ်ႈမၼ်း ၵူၼ်းတီႈဢမ်ႇၸွမ်းမၼ်းလႆႈ။ တင်းၵမ်ႇၽႃႇၼႆႉ မၼ်းဢမ်ႇပၼ်ၽႂ်တႅပ်းမၼ်းၼႃႇ၊ မၼ်းဢမ်ႇပၼ်ၽႂ်ပဵၼ်ယၢၼ်ႇသူႇမၼ်း၊ မၼ်းဢမ်ႇပၼ်ၽႂ်ပဵၼ်ၶဵၼ်ပေႉၵိၼ်မၼ်းလႆႈ၊ မၼ်းတိုၼ်းယွမ်းပၼ်ၽႂ်ၶီႇၵွၵ်းႁူဝ်မၼ်းၼၼ်ႉၵႃႈၼႃႇ။ မၼ်းပဵၼ်ၵူၼ်းလၵ်းလိင်းလၵ်းလႅမ်။ ဢၼ်ၼႆႉၵေႃႈ သမ်ႉပဵၼ်ၸုမ်းၼိုင်ႈ ၸုမ်းၸူဝ်းသူဝ် ယူႇမိူင်းႁူးတူဝ်။ ၸုမ်းလဝ်ႈပီႇမိူဝ်ႈၵႆႈၼၼ်ႉ သမ်ႉယူႇၵဵင်းၸိဝ်။ ၵမ်းၼႆႉ သမ်ႉမီးထႅင်ႈၸုမ်းၼိုင်ႈ ပဵၼ်လုၵ်ႈၶိူဝ်းၶုၼ်ၼႃႇ၊ လုၵ်ႈၶိူဝ်းၶုၼ် ၶိူဝ်းၸဝ်ႈၶိူဝ်းၶုၼ် ပဵၼ်လုၵ်ႈၸၢႆး သမ်ႉၵႂႃႇယူႇတီႈၵၢင်တၢင် ၸမ်မိူင်းတႆးၶႃႈ၊ ၵၢင်တၢင်ၼႆႉ ၸမ်မိူင်းတႆးၶႃႈ။ ၸမ်မႃးလႄႈၼႆႉ မၼ်းၸမ်တီႈမိူင်းယူႇၼၢၼ်ႇၼႆႉၶႃႈၼႃႇ၊ ၸမ်မိူင်းယူႇၼၢၼ်ႇ။ ယူႇၼၢၼ်ႇ မိူဝ်ႈၵူႈပွၵ်ႈပဵၼ်မိူင်းတႆးၶႃႈ။ ၵူၺ်းၼႃႇ ၶႄႇၶဝ်ႁိမ်ဢဝ်ၵႂႃႇပႅတ်ႈလႃႈ၊ ၶႄႇၶဝ်ႁိမ်ၵႂႃႇပဵၼ်ၼႂ်းမိူင်းၶႄႇ ပဵၼ်လိၼ်ၶႄႇၵႂႃႇၶႃႈ။ မိူဝ်ႈလဵဝ်တႄႉ မိူဝ်ႈၵူႈပွၵ်ႈပဵၼ်မိူင်းတႆးၶႃႈ၊ တႆးယူႇၼၢၼ်ႇ။ ပိူၼ်ႈဝႃႈ တႆးႁဝ်းၼႆႉ လုၵ်ႉတီႈယူႇၼၢၼ်ႇသေလႄႈ ပၢႆႈလူင်းမႃး မႃးယူႇၼႂ်းၵုၼ်ဢေးသျႃး တႃဝၼ်းဢွၵ်ႇၸဵင်ႇတႂ်ႈ ပေႃးၸွတ်ႇပေႃးၸေးၵႂႃႇသဵင်ႈ မိူၼ်ၼင်ႇ ယူႇၼႂ်းမိူင်းၵမ်ႇပေႃးတီးယႃး ယူႇၼႂ်းမိူင်းထႆး ပဵၼ်ဢီႇသၢၼ် ပဵၼ်ၵဵင်းမႆႇ ယူႇၸွမ်းၽင်ႇၼမ်ႉၶူင်း ၼမ်ႉၶွင် ၼမ်ႉၶူင်းၼႃႇ။ ႁဝ်းၸိူဝ်းၼႆႉ ယူႇၸွမ်းၽင်ႇၼမ်ႉၶူင်း ပဵၼ်တႆးလူင်ၼၼ်ႉၼႃႇ။ ၸုမ်းလူင်လူင် ၸုမ်းယႂ်ႇၼႆႉ လူင်းမႃးၸွမ်းၼမ်ႉၶူင်းၼႆႉ မႃးတင်ႈဝၢၼ်ႈတင်ႈမိူင်းယူႇ ႁူဝ်ၼမ်ႉၶူင်း လူင်းမႃးတင်ႈမိူင်းသႅၼ်ဝီ သီႇပေႃႉ လႃႈသဵဝ်ႈ ၵျွၵ်ႉမႄး ပၢင်လူင် လၢႆးၶႃႈ မိူင်းၵိုင် ၸိူဝ်းၼႆႉ တွင်ႇၵျီး ယၢင်ႇၵုင်ႈ မၼ်းတလေး မိူင်းမိတ်ႈ မိူင်းၵွင်း မိူင်းယၢင်း မိူင်းၵုတ်ႈ မိူင်းၸၵႅင်း ၸိူဝ်းၼႆႉ ပဵၼ်တႆးႁဝ်းမႃးတင်ႈလၢႆလၢႆ။ ၼႆႉပဵၼ်ဝႃႈတႆးလူင်ၼႃႇ ၼႂ်းသၢမ်ၸုမ်းၼႃႇ။ ပၢႆႈလူင်းမႃး ပၢႆႈမိူင်းယူႇၼၢၼ်ႇလူင်းမႃးၼႆႉ ပေႃးပိူၼ်ႈဝႃႈတႆးသူလုၵ်ႉၵႃႈလႂ်မႃးၼႆၵေႃႈ မၢင်တီႈၵေႃႈတႅမ်ႈဝႃႈ လုၵ်ႉတီႈလွႆမူၼ်းၵူဝ်း မိူင်းလွႆဢၢၼ်းတႆး ၼႂ်းမိူင်းမူၼ်းၵူဝ်း ၼႂ်းမိူင်းမုၼ်းၵူဝ်းၼႃႇ။ လွႆဢၢႆႈတႆးၼႆဝႃႈ လွႆဢၢႆႈတႆး ဢမ်ႇၼၼ်ၵေႃႈ လွႆဢေႃးတႆး ဢၢႆႈတႆး ယူႇၼႂ်းမိူင်းမုၼ်းၵူဝ်းၼႃႇ။ ပၢႆႈလူင်းမႃး တင်ႈဝၢၼ်ႈတင်ႈမိူင်း ယူႇတီႈၼမ်ႉလိၼ်ႁိၼ်ၽႃ တီႈလႂ်ႁႃၵိၼ်ငၢႆႈ တီႈလႂ်ၽုၵ်ႇသွမ်ႈငၢႆႈ ႁဵတ်းဝၢၼ်ႈႁဵတ်းမိူင်းယူႇ။ ပေႃးမီးၶဵၼ်မႃးတိုၵ်း ပေႃးပေႉၵေႃႈတိုၵ်း ပေႃးဢမ်ႇပေႉသမ်ႉပၢႆႈၼႃႇ။ ၵႂၢမ်းတႆးၵူႈပွၵ်ႈၼႆႉ မီးႁႃႈၶေႃႈၵူၺ်း။ ၵႂၢမ်းတႆးၼႆႉ ၶုၼ်ႁေႃၶမ်းတႆးၵူႈပွၵ်ႈၼႆႉ မီးႁႃႈၶေႃႈၵူၺ်းဝႃႈ။ ၵၢၼ်တိုၵ်းသိုၵ်းၶဝ်ၼႆႉ မီးႁႃႈၶေႃႈ။ တိုၵ်း ပေႃးပေႉၵေႃႈပေႉ ပေႃးပေႉၵေႃႈလိုပ်ႈ တိုၵ်း တိုၵ်းၵမ်းလဵဝ် သိမ်းၵမ်းလဵဝ် ၼႆႉၶေႃႈထီႉၼိုင်ႈ။ ၶေႃႈထီႉသွင် ပႂ်ႉမိူင်းၼႃႇ ပႂ်ႉမိူင်းႁႂ်ႈမၼ်ႈ ဢမ်ႇပၼ်ၽႂ်ၶဝ်ႈလႆႈ ႁဵတ်းၵၢင်ႇဝႆႉ ႁဵတ်းၵူင်ဝႆႉ ႁဵတ်းမၢၵ်ႇႁိၼ်ဝႆႉ ႁဵတ်းပိုၼ်ၵၢင်ႇဝႆႉၼမ်ၼမ် ပႂ်ႉမိူင်း ၶေႃႈထီႉသွင်ၼႃႇ။ ၶေႃႈထီႉသၢမ် ဢွၵ်ႇတွၼ်ႈႁပ်ႉၵမ်းလဵဝ်ၼႃႇ ဢွၵ်ႇတွၼ်ႈႁပ်ႉၵမ်းလဵဝ် ၶေႃႈထီႉသၢမ်ၼႆႉ ႁပ်ႉဢုပ်ႇၵမ်းလဵဝ် မႃးလွင်ႈႁင် ဢုပ်ႇၵၼ်ႁူႉလွင်ႈ ပေႃးဢုပ်ႇၵၼ်လႆႈၵေႃႈလႆႈ ဢမ်ႇလႆႈၵေႃႈတၢပ်ႈၼႃႇ တႅပ်းၵၼ် မၢင်ၵၼ် ၽၼ်းၵၼ် ယိုဝ်းၵၼ်ၼႃႇ ၶေႃႈထီႉသၢမ်။ ၶေႃႈထီႉသီႇ ယိၼ်းၶၢဝ်ႇမႃး ဢမ်ႇလႅပ်ႈပေႉၵေႃႈပၢႆႈထႃႈၼႃႇ ယိၼ်းၶၢဝ်ႇမႃး ဢမ်ႇလႅပ်ႈပေႉပၢႆႈထႃႈ ပၢႆႈထႃႈၵေႃႈ ယိၼ်းၶၢဝ်ႇမႃး ဢမ်ႇလႅပ်ႈပေႉပၢႆႈထႃႈ။ ၶေႃႈထီႉႁႃႈ ႁႃၼမ်ႉလီလိၼ်လီ တီႈလႂ်သင်ႇထုၵ်ႇၼႃႇ တီႈလႂ်သင်ႇထုၵ်ႇ သင်ႇထုၵ်ႇသင်ႇတေႃႇတႃႇပေႃႈမႄႈၵူၼ်းမိူင်း ပေႃႈၽႃႉမႄႈမိူင်း ႁဵတ်းသူၼ်ႁဵတ်းၼႃး ၼမ်ႉလိၼ်ႁိၼ်ၽႃၶႅမ်ႉ တင်ႈဝၢၼ်ႈတင်ႈမိူင်းထႅင်ႈ ယူႇလႆႈ ပူၵ်းတင်ႈႁေႃသႅင်ႁေႃၶမ်း ၸဝ်ႈဝူင်ႈၶိုၼ်ႈမႃး ႁဵတ်းၸိူင်ႉၼၼ်ယူႇ ယူႇပၸွတ်ႇလူင်းၵႂႃႇ ယူႇၼမ်ၼႃႇ တႆးႁဝ်းၼႂ်းၵမ်ႇၽႃႇၼႆႉၼႃႇ ယူႇထိုင်မိူင်းဢိၼ်းတီးယႃးပုၼ်ႉၼႆႉ။ ဢိၼ်းတီးယႃး တိုၵ်ႉမီးယူႇတေႃႈလဵဝ်ၼႆႉ တႆးဢႃးႁူမ်ၼႆႉ ပဵၼ်ပီႈၼွင်ႉတႆးႁဝ်းၼႃႇ ၶိူဝ်းလဵဝ်ၵၼ်ၼႃႇ တင်းႁဝ်းၼႆႉ မဵဝ်းလဵဝ်ၵၼ်ၼႃႇ လၢတ်ႈၵႂၢမ်းၵေႃႈ ၼိုင်ႈ သွင် သၢမ် မိူၼ်ၵၼ်ၼႃႇ ၼေႃႈ။ ပေႃးဢုပ်ႇၸိူင်ႉၼႆၼႆႉ ၶိူင်ႈယၢဝ်းၼေႃႈ။ ၵမ်းတဵမ်လႆႈတူၺ်းမၢႆၽူင်းၼမ်ဢႃႈ တူၺ်းမၢႆၽူင်းၵွၼ်ႇၼႃႇ။ ၵမ်းၼႆႉ ဢုပ်ႇပႆႇယဝ်ႉ။ ၵၢင်တၢင်ၼႆႉသမ်ႉ ၸုမ်းသၢမ်ၸုမ်းၼႆႉ ၼႂ်းသၢမ်ၸုမ်းၼႆႉ ၸုမ်းၸူဝ်းသူၼႆႉ မၼ်းလၢတ်ႈဝႃႈ ဢမ်ႇပၼ်ၽႂ် ၶီႇၵေႃႉႁူဝ်မၼ်း၊ ပေႃးၽႂ်ၶီႇၵေႃႉႁူဝ်မၼ်းၼႆ တႅပ်းပႅတ်ႈမူတ်းဢႃႈ။ မၼ်းတိုၼ်းပဵၼ် ဢၼ်ပဵၼ်ၸဝ်ႈဝူင်ႈ ဢၼ်ပဵၼ်ၸဝ်ႈၸွမ် ၸဝ်ႈၶုၼ်ၼေႃႈ။ ၸုမ်းၸဝ်ႈလဝ်ႈပီႇသမ်ႉ ပဵၼ်ၵူၼ်းယိုတ်းယိပ်း မိူၼ်ၼင်ႇဝႃႈ လွင်ႈၽဵင်ႇပဵင်း လွင်ႈယိူၼ်ႉၵၼ်ႈ လွင်ႈၶၼ်ႇတီႇပႃႇရမီႇ ၸႂ်ယဵၼ် ၸႂ်ယၢဝ်း ၸႂ်ၵႂၢင်ႈ ႁၵ်ႉၵူၼ်းမိူင်း ၸွႆႈလိူဝ်ၵူၼ်းမိူင်း ဢၼ်ပူၵ်းပွင်ၶိုၼ်း ၶိူဝ်းၸဝ်ႈႁေႃၶမ်းၶဝ် ၸဝ်ႈဝူင်ႈၶဝ် ဢၼ်ပဵၼ်ၶုၼ်ႁေႃၶမ်းႁၢၼ်ႉၶဝ်ၼၼ်ႉ ဝႃႈၼၼ်။ ၵမ်းၼႆႉ ထႅင်ႈၸုမ်းဢၼ်ယူႇတီႈၵၢင်တၢင် ဢၼ်ယူႇၸမ်မိူင်းတႆးႁဝ်းၼႆႉသမ်ႉ ၶဝ်ၼႆႉသမ်ႉ တူၺ်း ဢၼ်လႂ်မီးၽွၼ်းလီ ႁဵတ်းၵေႃႉ၊ ဢၼ်လႂ်လႆႈၽွၼ်းလီ ႁဵတ်းၵေႃႉ၊ ဢၼ်လႂ်မီးဢၵျူဝ်း ပွင်း၊ ဢၼ်လႂ်ဢမ်ႇမီးဢၵျူဝ်း ဢမ်ႇပွင်း။ ၶဝ်ႁဵတ်းၸိူင်ႉၼၼ်။ ၶဝ်ပိူၼ်ႈဝႃႈ ယၢၼ်ႇသူႇတႄႉ ဢမ်ႇမီး၊ တႆးၵေႃႉတႄႉ ဢမ်ႇမီး။ ၼႆႉပဵၼ်ၸုမ်းၵၢင်တၢင်။ ဢၼ်တီႈၵူၼ်းတူဝ်လဵဝ်လၢတ်ႈဝႃႈ ထႃႇဝရယၢၼ်ႇသူႇ ဢမ်ႇမီး၊ ထႃႇဝရမိတ်ႈသူၺ်ႇ ဢမ်ႇမီး။ မၼ်းယူႇတီႈၽွၼ်းလီ။ ပေႃးမီးၽွၼ်းလီၵေႃႈ ႁဵတ်းၵေႃႉ၊ ပေႃးဢမ်ႇမီးၽွၼ်းလီ ဢမ်ႇႁဵတ်းၵေႃႉ။ ပေႃးလႆႈဢၵျူဝ်းၵေႃႈႁဵတ်း၊ ပေႃးဢမ်ႇမီးဢၵျူဝ်း ဢမ်ႇႁဵတ်းၼႃႇ။ ပဵၼ်ၸုမ်းၵၢင်တၢင်ဢၼ်ၼႆႉၶႃႈ။ ၼႂ်းထႅင်ႈၸုမ်း ၸင်ႇဝႃႈပဵၼ်သၢမ်ၸုမ်းၶႃႈၼႃႇ၊ သၢမ်ၸုမ်း။ သၢမ်ၸုမ်းၼႆႉ ၸိုဝ်ႈသဵင်ယႂ်ႇၼႃႇၶႃႈ။ ၼႂ်းၵမ်ႇၽႃႇၼႆႉ မီးယူႇ 30 ပၢႆမိူင်းဢႃႈ၊ ပိူၼ်ႈဢဝ်ပိၼ်ႇ ပဵၼ်ၵႂၢမ်းၽႂ်ၵႂၢမ်းမၼ်းႁေ ဢဝ်သွၼ်ၼႂ်းႁူင်းငၢၼ်းႁူင်းၵၢၼ် ဢၼ်တီႈပိူၼ်ႈဢုပ်ႉၵူၼ်းလႆႈပဵၼ် 500 1000 ဢမ်ႇၼၼ်ၵေႃႈ သွၼ်ၼႂ်းႁူင်းႁဵၼ်း ၸိူဝ်းၼႆႉ မီးမိူင်း 30 ပၢႆဢႃႉ ဢဝ်ၵႂႃႇပိၼ်ႇပဵၼ်ၽႃႇသႃႇဢင်းၵိတ်ႉ လုၵ်ႉတီႈၽႃႇသႃႇဢင်းၵိတ်ႉ ထႅင်ႈၶိုၼ်းပိၼ်ႇပဵၼ်ၽႃႇသႃႇၽႂ်ၽႃႇသႃႇမၼ်း လိၵ်ႈၽႂ်လိၵ်ႈမၼ်း ႁႂ်ႈၵႂႃႇၽႄႈၼႂ်းၵမ်ႇၽႃႇၶႃႈ။ ၶႅမ်ႉၼႃႇၶႃႈ။ သၢမ်ၸုမ်းၼႆႉ ပေႃးပိၼ်ႇလႆႈၶႅမ်ႉၶႅမ်ႉၼႃႇ ပေႃးၵူၼ်းပိၼ်ႇၶႅမ်ႉၶႅမ်ႉ ပေႃးၶဝ်ႈၸႂ် လွၼ်ႉမွၼ်းၵႂၢမ်း ပေႃးပေႉဝေႃးႁႃႇရ ပေႃးၼႆ ဢဝ်မႃးသွၼ်ၼႂ်းႁူင်းႁဵၼ်းႁဝ်းၶႃႈလႆႈၶႃႈ။ လုၵ်ႈဢွၼ်ႇႁဝ်း မိူဝ်းၼႃႈၼႆႉ တေပဵၼ်ၵူၼ်းလၵ်းလႅမ်။ ဢၼ်ႁဝ်းဢၢမ်းဝႃႈ ၶႄႇၼႆႉလၵ်းလႅမ်ၼႃႇ ၶႄႇၼႆႉမီးၽိင်ႈထုင်းလီၼႃႇ ၶႄႇၼႆႉမေႃႁႃငိုၼ်းၼႃႇ ၶႄႇၼႆႉမေႃၵႃႉၶၢႆ ၶႄႇၼႆႉပၢႆးမၢၵ်ႈမီးၶဝ်ၵျႃႉ ၶႄႇၼႆႉၶဝ်ဢမ်ႇပႅတ်ႈၵၼ် ဢၼ်ဝႃႈၼၼ်ႉ မၼ်းယူႇတီႈၼႂ်းသၢမ်ၸုမ်းၼႆႉၶႃႈ ၶဝ်သွၼ်ၵၼ်မႃးၶႃႈ။ ပေႃးဝႃႈသၢမ်ၸုမ်းၼႆႉ မၼ်းမီးမႃး ဢသၢၵ်ႈ 800 ပီယဝ်ႉၶႃႈၼႃႇ။ ဢသၢၵ်ႈပပ်ႉဢၼ်ၼႆႉ မၼ်းမီး 800 ပီယဝ်ႉ။ ၵူၼ်းသိုပ်ႇၵူၼ်း ၵူၼ်းသိုပ်ႇၵူၼ်း သိုပ်ႇၵူၼ်းႁေ သိုပ်ႇၽႄႈမႃး သိုပ်ႇၽႄႈမႃး ၽႄႈမႃး ၸိူင်ႉၼႆၶႃႈ။ လိၵ်ႈၶႄႇၶဝ် လိၵ်ႈၶႄႇၶဝ် ပဵၼ်လိၵ်ႈဢင်းၵိတ်ႉ ပဵၼ်လိၵ်ႈၶိူဝ်းၽႂ်ၶိူဝ်းမၼ်းၵႂႃႇၶႃႈ။ မိူဝ်ႈလဵဝ်ၼႆႉၵေႃႈ မႃးပဵၼ် ဢၼ်ႁဝ်းၶႃႈပိၼ်ႇၼႆႉ ပဵၼ်လိၵ်ႈထႆးႁေ မႃးပဵၼ်လိၵ်ႈတႆးႁဝ်းၶႃႈ။ ၵေႃႈ ၵူၼ်းၶိူဝ်းၽႂ်ၶိူဝ်းမၼ်း ၵူၼ်းမိူင်းၽႂ်မိူင်းမၼ်း ဝၢၼ်ႈၽႂ်မိူင်းမၼ်း ပိူၼ်ႈၵေႃႈဢဝ်ၵူၼ်းၽူႈမီးၵႂၢမ်းႁူႉလီ ပိင်ႇၺႃႇလီ တၢင်းႁူႉလီ ၵူၼ်းမီးပိင်ႇၺႃႇ ပိၼ်ႇပဵၼ်လိၵ်ႈပိူၼ်ႈႁေၵေႃႈ ၸႂ်ႉတိုဝ်းၵၼ်ဢႃႉ။ သၢမ်ၸုမ်းၼႆႉ လီဢဝ်မႃး ၶိုၼ်းထတ်းသၢင်လီလီ ၶိုၼ်းမူၼ်ႉမႄးလီလီ ဢဝ်သွၼ်ၼႂ်းႁူင်းႁဵၼ်းႁဝ်းလီၵျႃႉၶႃႈ။ လီသွၼ်ၵူႈတီႈၶႃႈ လီသွၼ်ၵူႈၸၼ်ႉၶႃႈ။ မၼ်းမီးႁႃႈၸၼ်ႉၼႆၵေႃႈ ၸၼ်ႉ 1 ၸၼ်ႉ 2 ၸၼ်ႉ 3 ၸၼ်ႉ 4 ၸၼ်ႉ 5 ႁႂ်ႈၼႆသွၼ်ၶိုၼ်ႈၵႂႃႇ ၼိုင်ႈၸၼ်ႉ ၼိုင်ႈပပ်ႉ ၼိုင်ႈပပ်ႉ လီႁဵတ်းၶႃႈ။ ၶိုၼ်းမႄးထတ်းသၢင်ၶႅမ်ႉၶႅမ်ႉ ၶိုၼ်းႁႂ်ႈထတ်းသၢင်ႁႂ်ႈၵိုင်ႇငၢမ်ႇတင်းဢွၵ်းဢေႃ ပၢႆးဝူၼ်ႉလုၵ်ႈဢွၼ်ႇ ဢၼ်တိုၵ်ႉၶိုၼ်ႈမႃးၼၼ်ႉၼႆႉ ဢဝ်သွၼ်ၼႂ်းႁူင်းႁဵၼ်း ထႅင်ႈဢိတ်းၼႃႇ ထႅင်ႈ 5 ပီ ထႅင်ႈ 10 ပီ ထႅင်ႈ 20 ပီ လုၵ်ႈထႅင်ႈ 30 ပီၼႆႉ လုၵ်ႈဢွၼ်ႇႁဝ်းလၵ်းလႅမ်ထူၼ်ႈၼိုင်ႈ။ ပေႃးလႆႈဢၢၼ်ႇသၢမ်ၸုမ်းၼႆႉၼႃႇ လၵ်းလႅမ်ၼႃႇ။ ပေႃးၽႂ်ဢၢၼ်ႇသၢမ်ၸုမ်းသၢမ်ပႅၼ်ႇ တၢင်းႁူႉတၢၼ်ႇၶုၼ်ၽီသၵျႃးၼႆဝႃႈ။ ပေႃးၽႂ်ဢၢၼ်ႇသၢမ်ၸုမ်းၼႆႉ ဢၢၼ်ႇ 10 ပႅၼ်ႇၼႆႉ တၢင်းႁူႉၼႆႉ တၢၼ်ႇၶုၼ်ၽီ ၶုၼ်ၽီၶုၼ်သၢင်ဢႃႉ မၼ်းႁူႉၵူႈမဵဝ်းဢႃႉ။ တေႁဵတ်းၵၢၼ်ပၢႆးမၢၵ်ႈမီးၼႆၵေႃႈ မၼ်းလႅတ်းၼႃႇ မၼ်းလႅၼ်ႇ မၼ်းလူင်ႉလႅင်း မၼ်းပွင်ပိုင်ႈ မၼ်းမေႃႁဵတ်းမေႃသၢင်ႈ မေႃပူၵ်းပွင် ပၢႆးမၢၵ်ႈမီး။ မၼ်းတေၵႂႃႇႁဵတ်းသိုၵ်းၼႆၵေႃႈ မေႃဢွၼ်ႁူဝ်ပိူၼ်ႈ မေႃႁဵတ်းၵေႃႉပိူၼ်ႈ မေႃသူၼ်းတုမ်ပိူၼ်ႈ မေႃသူၼ်းတုမ်ၵူၼ်းမိူင်း မေႃႁဵတ်းၵေႃႉၵူၼ်းမိူင်း မေႃၼမ်ႉၸႂ်ၵူၼ်းမိူင်း မေႃၶဝ်ႈႁႃၵူၼ်းမိူင်း မေႃႁဵတ်းၵေႃႉၵူၼ်းသိုၵ်း။ တိုၵ်းသိုၵ်းၵႃႈလႂ်ၵေႃႈပေႉ တိုၵ်းပၢၵ်ႇပွႆး ပေႉပၢၵ်ႇပၢင် တိုၵ်းၵႃႈလႂ်ၵေႃႈပေႉ တိုၵ်းၵႃႈလႂ်ၵေႃႈတိုၼ်းၵၢၼ်ႉပိူၼ်ႈၼႃႇ တိုၵ်းၵႃႈလႂ်ၵေႃႈပေႉပိူၼ်ႈတႃႇသေႇ။ ၵေႃႈလၢႆးတိုၵ်းၵေႃႈပႃး လၢႆးႁၢင်ႈႁႅၼ်း လၢႆးဢုပ်ႇလၢႆးလၢတ်ႈ လၢႆးၵပ်းသိုပ်ႇ လၢႆးပူၵ်းပွင် ၵူႈသမ်ႇသႅၼ်းပိူင်ၼႃႇ တင်ႈတႄႇဢဝ် ယႃႉယၢၼ်ႇသူႇႁဵတ်းႁိုဝ် ႁဵတ်းၵေႃႉယၢၼ်ႇသူႇႁဵတ်းႁိုဝ်ၼႆႉ မၼ်းမီးၼႂ်းၼၼ်ႉၶႃႈဢႃႉၼႃႇ။ ယၢၼ်ႇသူႇၼႆႉ မၢင်ၵေႃႉၼႆႉ ဢဝ်ငိုၼ်းၶမ်းယႃႉ၊ မၢင်ၵေႃႉသမ်ႉ ဢဝ်တေႃးသႁေယႃႉ၊ မၢင်ၵေႃႉသမ်ႉ ဢဝ်လွင်ႈသႄႉၼႄးႁေယႃႉ၊ မၢင်ၵေႃႉသမ်ႉ ႁဵတ်းၵေႃႉသေယႃႉ၊ မၢင်ၵေႃႉသမ်ႉ ပွႆႇမႄႈယိင်းသေယႃႉၼႃႇ။ လၢႆးယႃႉယၢၼ်ႇသူႇၼႆႉ မၼ်းမီးလၢႆမဵဝ်းၼႃႇ ၼႂ်းသၢမ်ၸုမ်းၼႆႉ။ ပေႃးၽႂ်ၶႂ်ႈႁူႉပရိယႄႇ လွင်ႈလၵ်းလႅမ် ၼႂ်းမိူင်းၵူၼ်းၼႆႉ သူၸဝ်ႈဢၢၼ်ႇသၢမ်ၸုမ်းၼႃႇ။ ပေႃးဢၢၼ်ႇသၢမ်ၸုမ်းၼႆႉတႄႉ လၵ်းလႅမ်ထူၼ်ႈဢႃႉ။ ၵႂၢမ်းပိူၼ်ႈဝႃႈ ပေႃးဢမ်ႇပႆႇလႆႈဢၢၼ်ႇသၢမ်ၸုမ်းၼႆႉ ယႃႇပေၵွႆႈဢုပ်ႇၵၢၼ်လူင်ဝႃႈ၊ ယႃႇပေဢုပ်ႇလူမ်းလူင်ၼႆၵႃႈ။ သၢႆမဝ်းႁွင်ႉဝႃႈ ယႃႇၼႅတ်ႈဢုပ်ႇၵႂၢမ်းယႂ်ႇၵႂၢမ်းလူင် ဢၼ်ဝႃႈၼၼ်ႉၼႃႇ။ ပေႃးဢမ်ႇပႆႇလႆႈဢၢၼ်ႇသၢမ်ၸုမ်းၼႆႉ ယႃႇၼႅတ်ႈဢုပ်ႇၵႂၢမ်းယႂ်ႇၵႂၢမ်းလူင်ဝႃႈ။ ပေႃးပႆႇလႆႈဢၢၼ်ႇသၢမ်ၸုမ်းၼႆႉ ယႃႇပေၵွႆႈလၢတ်ႈ တႃႇတေႁဵတ်းၵၢၼ်လူင်လႃႈ ဝႃႈၸိူင်ႉၼၼ်ၼႃႇ။ ၵၢၼ်သင်ၵေႃႈယဝ်ႉ ၼႃႈၵၢၼ် ဢၼ်ႁဝ်းတေႁဵတ်းသၢင်ႈၼၼ်ႉ ပေႃးဢမ်ႇပႆႇလႆႈဢၢၼ်ႇသၢမ်ၸုမ်း ယႃႇပေၵွႆႈၼႅတ်ႈႁဵတ်း။ ပေႃးဢၢၼ်ႇသၢမ်ၸုမ်းသၢမ်ပႅၼ်ႇ ဢၢၼ်ႇ 10 ပႅၼ်ႇၼႃႇ ၼင်ႇၵွႆႈႁဵတ်း ႁဵတ်းသင်ၵေႃႈ ဢွင်ႇၵူႈမဵဝ်းဢႃႉ။ ပေႃးသူၸဝ်ႈႁဵတ်းတၢင်းၵႃႉၼႆၵေႃႈ သူၸုမ်းသုမ်းပိူၼ်ႈဢႃႉၼႃႇ ဢမ်ႇသုမ်းဢႃႉ။ ႁဵတ်းတၢင်းၵႃႉ ဢၼ်လႂ်တေမျၢတ်ႈတေတူဝ်း ဢၼ်လႂ်တေတူဝ်းတွၼ်း ဢၼ်လႂ်တေမၢၵ်ႈမီး ဢၼ်လႂ်တေၶိုၼ်ႈပဵၼ်ပေႃႈလဵင်ႉပိူၼ်ႈၼႆ သူတိုၼ်းမေႃၼႃႇ။ ပေႃးသူဢၢၼ်ႇသၢမ်ၸုမ်းၼႃႇ သၢမ်ၸုမ်းၼႆႉ သွၼ်ၵူၼ်းလၵ်းလႅမ်ၶႃႈ။ သွၼ်ၵူၼ်းလၵ်းလႅမ် သွၼ်ၵူၼ်းလႅတ်း။ သူၸဝ်ႈတူၺ်းၼင်ၵေႃႈလႆႈၼႃႇ။ ပေႃးမေႃၵႂၢမ်းထႆးၵေႃႈ တူၺ်းၼင်ဢဝ်ၵေႃႈလႆႈ။ ၶႅမ်ႉၼႃႇ တူၺ်းၼမ်ၼမ်ဢႃႉ တူၺ်းလၢႆလၢႆပွၵ်ႈ။ ပေႃးတူၺ်းပွၵ်ႈလဵဝ်ၼႆႉ မၼ်းပႆႇၶဝ်ႈၸႂ် တူၺ်းသၢမ်ပွၵ်ႈၼႃႇ သၢမ်ပႅၼ်ႇ တူၺ်းသီႇပႅၼ်ႇ တူၺ်း 10 ပႅၼ်ႇ ဢလူဝ်ႇလူဝ်ႇ ၶႅမ်ႉၼႃႇ ပွင်ႇၸႅင်ႈလႅင်းၸႂ်ဢႃႉ။ မိူၼ်ၼင်ႇႁဝ်းလုၵ်ႉမႃးႁေ ၽႃႉပၢင်ႇသိူင်ႁိူင်း မုင်ႈႁၼ်ၽႃႉၶဵဝ်ၵမ်းလဵဝ်ၼႃႇ ပဵၼ်ၸိူင်ႉၼၼ်ၼႃႇ။ ၼႂ်းဢွၵ်းဢေႃၼႆႉ ပၢင်ႇသိူင်ႁိူင်းဢႃႉ။ ၵမ်းၼႆႉ တူၺ်းပၼ်ထႅင်ႈ ပီႈၼွင်ႉထၢမ်မႃး မၢႆၽူင်း။ ၼၢင်းမူၶမ်း ပၢင်လူင် 082-478-4578။ လီတႄႉတႄႉၶႃႈဢေႃႈ လီတႄႉတႄႉၶႃႈ။ ဢေႃႈၸဝ်ႈ ဢေႃႈၸဝ်ႈၼႃႇ ဢေႃႈၸဝ်ႈၶႃႈ ဢေႃႈၸဝ်ႈၶႃႈ။ ၵမ်းၼႆႉသမ်ႉ ဢေႃႈ ယိင်းတႆး ယိင်းတႆး 0942233745။ ဢၼ်ၼၼ်ႉမၼ်းမီး 37 ဢႃႈ၊ ပေႃးမီး 37 ၼႆႉ ယႃႇပေၸႂ်ႉလႃးလႃး။ ၸၢင်ႈၺႃးၵႃးၽႃႇ လူတ်ႉၽႃႇ ၵႃးပိၼ်ႈ လူတ်ႉပိၼ်ႈၼႃႇ လူတ်ႉတမ်ၼႃႇ။ ပေႃးမၼ်းပဵၼ်ရႁတ်ႉ ၼႆႉ တႄႉပဵၼ်ၼႃႇ၊ ပေႃးပဵၼ်ရႁတ်ႉ 093 ယဝ်ႉၵေႃႈ 7 ၼႆႉ တႄႉပဵၼ်သင် ပဵၼ်ရႁတ်ႉၵူၺ်း။ ပေႃးၼၼ် ဢၼ်ၸိူင်ႉသူၸႂ်ႉၼႆႉ ပဵၼ်တၢင်းၼႂ်းၵၢင် ဢၼ်တီႈဢယေးယႂ်ႇၼႆႉ ဢမ်ႇလႆႈၼႃႇ၊ ဢဝ်ပႅတ်ႈႁႂ်ႈ ယႃႇပေၸႂ်ႉ 37။ ဢၼ်ထီႉသွင် 09781862187 ဢၼ်ၼႆႉ ဢမ်ႇလီၶႃႈ၊ ဢဝ်ပႅတ်ႈ ပႅတ်ႈတင်းသွင်ဢၼ်ၶႃႈ၊ ပႅတ်ႈတင်းသွင်ဢၼ်။ 1881 ၼႆႉ ပဵၼ် ဢမ်ႇၸႂ်ႈလႃးလႃးၶႃႈ၊ လပ်းသိင်ႇဢႃႈ၊ ပေႃးဝႃႈႁဝ်းၼႆႉ ၸၢတ်ႈပၢၼ်ႁဝ်း လပ်းသိင်ႇၽိတ်းၽီဢႃႈ၊ လပ်းသိင်ႇၽိတ်းၽီၼႃႇ၊ ၵႂၢမ်းတႆးဝႃႈ လပ်းသိင်ႇၽိတ်း။ မၼ်းမီးသၢႆလႅင်းၼႃႇ လပ်းသိင်ႇၽိတ်း။ ထႅင်ႈၵေႃႉၶႃႈၼေႃႈ ၸၢႆးဝၼ်းထူး ၸၢႆးဝၼ်းထူး 087550006။ မၼ်းမီးငိုၼ်းၶႃႈ ၸၢႆးဝၼ်းၼႆႉ မၼ်းမီးငိုၼ်းၶႃႈ ႁႃမႂ်ႇၶႃႈ။ ၵမ်းၼႆႉထႅင်ႈ ၸၢႆးႁၢင်ႈႁူဝ် 082-387-2884 ၼႃႇ။ ႁႃမႂ်ႇၶႃႈ။ 062-579-4916 ၼႆႉ ၸႂ်ႈလႄႈ။ 092-664-53438။ 38 ဝႆႉတၢင်းပၢႆတႄႉ ၸႂ်ႉငိုၼ်းၵဵင်ႇၵႅၼ်ႇ ၸႂ်ႉငိုၼ်းၼႆႉ လႅတ်းၼႃႇၼႆႉ။ ငိုၼ်းၼႆႉ ပေႃးလႆႈမႃး သဵင်ႈၸွမ်း သဵင်ႈၸွမ်း။ 096-955-11535။ ဢၼ်ၼႆႉ လီၶႃႈ လီတႄႉတႄႉၶႃႈ။ မူဝ်ၶမ်းပၢင်လူင် 082-478-4578 ဢၼ်ၼႆႉ လီၶႃႈ။ ၸႂ်ႈလႄႈၶႃႈ။ ဢႄႇႁႅမ်ႇတုမ်ႇ ဢႄႇႁႅမ်ႇတုမ်ႇၼေႃႈ ၽႂ်ယုမ်ႉ ပဵၼ်ၵူၼ်းႁိူၼ်းႁဝ်းၼႆႉ 0991787896 ဢၼ်ၼႆႉ လီၶႃႈ လီၶႃႈ။ ထႅင်ႈၵေႃႉၼေႃႈ รักคนที่ไม่แชร์ 062-914-0412 ဢၼ်ၼၼ်ႉလီ 12 ပိူၼ်ႈၸႂ်ႉ ဢဝ်ပႅတ်ႈႁႂ်ႈ။ 12 ပိူၼ်ႈၸႂ်ႉၶႃႈ။ 062 ဢၼ်ၼႆႉၵေႃႉလဵဝ်ၵၼ်။ ဢၼ်ၼႆႉၵေႃႉလဵဝ်ၵၼ် รักผู้ชาย ၽူႈၸၢႆးၽူႈယိင်း မႆႈလႆႈၶႃႈ၊ ၸႂ်ႉလႆႈမႆႈလႆႈ 12 ၼႆႉ 12 ၼႆႉ ပိူၼ်ႈၸႂ်ႉၶႃႈ။ ဢေႃႈၶႃႈ ယိၼ်းၸူမ်းၼမ်ၼမ်ၶႃႈ၊ ယိၼ်းၸူမ်းၼမ်ၼမ်ၶႃႈ။ ယဝ်ႉၵေႃႈ ဝႃႈႁိုဝ်ၼႆ 061-980-5513 13 ၵေႃႈ ဢမ်ႇလီၶႃႈ။ ႁႃမႂ်ႇၶႃႈၼေႃႈ။ မၢႆၽူင်းၸွင်ႇလီၶႃႈ ပေႃႈသြႃႇၶူးမိူင်းလီၼေႃႈ။ 06377355909 မၼ်းမီး 73 ၶႃႈၼေႃႈ။ ႁႃမႂ်ႇၶႃႈ။ ယဝ်ႉၵေႃႈ 065-4878-8247 ၼႆႉလီၶႃႈ လီၶႃႈ လီၶႃႈယဝ်ႉ လီၶႃႈယဝ်ႉ။ 082-654-6134။ 13 ၼႆႉ တေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈ မၼ်းမီးလၢပ်ႈၼႃႇ။ ပေႃးႁႃလႆႈၵေႃႈ ႁႃမႂ်ႇလႄႈ။ လၢဝ်လႅင်း 099-269-5085 ၼေႃႈ။ ၸႂ်ႈလႄႈၶႃႈ ၸႂ်ႈၼႄႇ။ 099-235-3329 လီၶႃႈ ၸႂ်ႈၼႄႇ။ 093-709-2043 ဢၼ်ၼႆႉ ႁႃမႂ်ႇၼေႃႈ။ ၸၢႆးသဵၼ်ႈဝီ ႁၵ်ႉတႆး 095-126823 ဢၼ်ၼႆႉမီး 12 ဢႃႈ၊ ပေႃးမီး 12 ၼႆ ပိူၼ်ႈၸႂ်ႉၶႃႈ၊ ပိူၼ်ႈၸႂ်ႉၶႃႈ 12၊ 12 ၼႆႉ လူဝ်ႇႁႃမႂ်ႇ။ ၵမ်းၼႆႉ ဢၢၼ်ႇလိၵ်ႈ ၶႅမ်ႉၶႅမ်ႉႁႂ်ႈၼေႃႈ။ ဢၢၼ်ႇလိၵ်ႈမႃးမႂ်ႇ ပပ်ႉမႃးမႂ်ႇ။ လွၵ်းလၢႆး ပူၵ်းပွင်တူဝ်ၵဝ်ႇ။ လွၵ်းလၢႆး ပူၵ်းပွင်တူဝ်ၵဝ်ႇ ၵေႃႈပဵၼ်ၶေႃႈၵႂၢမ်းတီႈ ၶႅမ်ႉတႄႉတႄႉၶႃႈ။ လွၵ်းလၢႆး ပူၵ်းပွင်တူဝ်ၵဝ်ႇ။ ပေႃးဝႃႈတူဝ်ၵဝ်ႇၶိုၼ်ႈယႂ်ႇၼႆၵေႃႈ လီယဝ်ႉဝႃႈ။ ပေႃးတူဝ်ၵဝ်ႇမၢၵ်ႈမီးၼႆၵေႃႈ လီယဝ်ႉဝႃႈ။ ပေႃးတူဝ်ၵဝ်ႇမီးပိင်ႇၺႃႇၼႆၵေႃႈ လီယဝ်ႉဝႃႈ။ ပေႃးတူဝ်ၵဝ်ႇမီးၼမ်ႉၵတ်ႉၼႆၵေႃႈ လီယဝ်ႉ။ ပေႃးတူဝ်ၵဝ်ႇမီးတၢင်းႁူႉၼႆၵေႃႈ လီယဝ်ႉ။ ၵွပ်ႈပိူဝ်ႈ မၼ်းတေႁဵတ်းႁႂ်ႈ တၢင်းႁူႉတူဝ်ၵဝ်ႇၼႆႉ မိူၼ်ၼင်ႇၾႆးဢၼ်ႁဝ်းႁၼ်ၼႆႉ မၼ်းတေပၼ်သၢႆလႅင်းပၼ်ပိူၼ်ႈ။ ပေႃးၽႂ်ယူႇၸမ်ၾႆးၼႆႉၼႃႇ ၵေႃႈလႆႈႁၼ်သၢႆလႅင်းဝႃႈ ႁိူဝ်ႈလႅင်းဝႆႉ။ တႃဝၼ်းၼႆႉၵေႃႈ ပၼ်သၢႆလႅင်းပၼ်ၵူၼ်းလႆႈႁၼ်။ ၾႆးၼႆႉၵေႃႈ ပၼ်သၢႆလႅင်း၊ ပိင်ႇၺႃႇၼႆႉၵေႃႈ ပဵၼ်သၢႆလႅင်းၶႃႈ။ သၢႆလႅင်းပၢႆးပိင်ႇၺႃႇၼႆႉၼေႃႈ။ ၵမ်းၼႆႉ တူၺ်းတၢင်းၵွင်ႉၵွၼ်ႇၼႃႇ။ 0946093751။ 37 တႄႉ ႁႃမႂ်ႇၶႃႈၼေႃႈ။ ဢဝ်ၶေႃႈ 0951266823 ဢၼ်ၼႆႉမီး 12 ၶႃႈ ႁႃမႂ်ႇၶႃႈ။ ဢဝ်ၶေႃႈ 0627266829။ ၸိူဝ်းၼႆႉၼႃႇ ၸႂ်ႈလႄႈ ၸႂ်ႈလႄႈၶႃႈ။ 2772 ၼႆႉ မၼ်းမီးငိုၼ်းသူတ်း ၵူၺ်းၵႃႈပဵၼ်ငိုၼ်းၽၢၼ်ႇမိုဝ်း။ ပေႃးၽၢၼ်ႇမႃး ႁဝ်းၵေႃႈဢဝ်ၽၢၵ်ႇထၼႃးၶၢၼ်း၊ ပေႃးၽၢၼ်ႇမႃး ႁဝ်းဢဝ်ၽၢၵ်ႇထၼႃးၶၢၼ်းၼႃႇ၊ ပေႃးၽၢၼ်ႇမႃး ဢဝ်ၽၢၵ်ႇထၼႃးၶၢၼ်း၊ မၼ်းပဵၼ်ငိုၼ်းၽၢၼ်ႇ မၼ်းမီးငိုၼ်းၼႂ်းမိုဝ်း မၼ်းမီးငိုၼ်းသူတ်း။ ပိူၼ်ႈၵႂၢမ်းတႆးၼႆႉ ပိူၼ်ႈဝႃႈငိုၼ်းဢၼ် တူဝ်ငိုၼ်းၼႃႇ တူဝ်ငိုၼ်း မၼ်းပဵၼ်ငိုၼ်းၽၢၼ်ႇမိုဝ်း ၵေႃႈပၼ်ၽၢၼ်ႇၵႂႃႇ။ 0613614119။ AYEA AYEA ၼႃႇ။ ငိုၼ်းၵေႃႈဢမ်ႇၼမ်ၼႃႇ ငိုၼ်းၵေႃႈဢမ်ႇၼမ်။ ၶႂ်ႈၸႂ်ႉၵေႃႈၸႂ်ႉလႆႈ တႄႇဝႃႈ ပေႃးၶႂ်ႈမီးငိုၼ်းၼမ်ၵေႃႈ ႁႃထႅင်ႈဢၼ်ၼႃႇ ႁႃတီႈမီးငိုၼ်းမၼ်းၼႃႇ။ ယိင်း ယိင်း 0992353329 ၼေႃႈ။ ၶႅမ်ႉဢေႃႈၶႃႈ ၼႆႉတႄႉ ၶႅမ်ႉဢေႃႈ။ ၶႅမ်ႉယဝ်ႉၶႃႈ ၶႅမ်ႉယဝ်ႉၶႃႈ။ လၢႆးပူၵ်းပွင်တူဝ်ၵဝ်ႇၼႆၶႃႈဝႃႈ။ ၶေႃႈထီႉၼိုင်ႈ ႁႂ်ႈမီးလွင်ႈယုမ်ႇယမ်တူဝ်ၵဝ်ႇဢွၼ်တၢင်း။ တူဝ်ၵဝ်ႇၼႆႉ ႁဵတ်းသင်ၵေႃႈ ႁႂ်ႈမီးၼမ်ႉၵတ်ႉ။ ပေႃးတူဝ်ၵဝ်ႇယုမ်ႇတူဝ်ၵဝ်ႇဝႃႈ မီးၼမ်ႉၵတ်ႉပဵင်းပေႃး ပေႃးယုမ်ႇတူဝ်ၵဝ်ႇယဝ်ႉၼႆၵေႃႈ ပွင်ႇဝႃႈမီး ပူၵ်းပွင်တူဝ်ၵဝ်ႇလႆႈ။ မိူၼ်ၼင်ႇၵူၼ်းပႆတၢင်းၼႆဝႃႈ မိူၼ်ၼင်ႇၵူၼ်းပႆတၢင်း ပေႃးတူဝ်ၵဝ်ႇဢမ်ႇပႆႇမီးတၢင်းႁူႉပဵင်းပေႃးၼႆၵေႃႈ ပေႃးတူဝ်ၵဝ်ႇပႆႇမီးတၢင်းႁူႉတဵမ်ထူၼ်ႈၼႆၵေႃႈ ပွင်ႇဝႃႈ ႁဝ်းၵေႃႈပႆႇမေႃပႆတၢင်းၼၼ်ႉယဝ်ႉ။ ဝႃႈၸိူင်ႉၼၼ် ပေႃးႁဝ်းမီးတၢင်းႁူႉ ပဵင်းပေႃးယဝ်ႉၼႆၵေႃႈ ပွင်ႇဝႃႈႁဝ်းမေႃပႆတၢင်းယဝ်ႉၼႆဝႃႈ။ ၵူၼ်းဢၼ်ပူၵ်းပွင်တူဝ်ၵဝ်ႇၼႆႉ ႁၵ်ႉတႆးၼေႃႈ 0947427798 ၼေႃႈ။ ယဝ်ႉၵေႃႈ လႆႈဢဝ်ၶႃႈ 085300750။ သုတ်းယွတ်ႈဢႃႈၼေႃႈ။ သုၼ်ၼမ်တႄႉၼမ်ဝႃႈ။ သင်မီးတူဝ်ငိုၼ်းႁေ ၵူႈၼႆႉၼႃႇ ႁႃတူဝ်မီးငိုၼ်းမႃးသႂ်ႇၵူႈၵႃႈ။ မႂ်ႇသုင်ၶႃႈ ဝူဝ်းၶႃႈ ၸွင်ႇလီၶႃႈ။ လီၸႂ်မိူဝ်ႈသူတၵ်ႉ လီႁၵ်ႉမိူဝ်ႈသူတွပ်ႇ။ လီၸႂ်မိူဝ်ႈသူတၵ်ႉ လီႁၵ်ႉမိူဝ်ႈသူတွပ်ႇ။ ဢိူဝ်ႈ ၼႆႉၶႅမ်ႉၵႄႈ။ လီႁၵ်ႉမိူဝ်ႈသူယုမ်ႉၶူဝ် လီၵူဝ်မိူဝ်ႈတေႃးသသူပုၼ်း။ ဢိူဝ်ႈ ၼႆႉၵေႃႈသမ်ႉၶႅမ်ႉ ၶႅမ်ႉၵႄႈ ၵႂၢမ်းသွင်ၶေႃႈၼႆႉ။ 099 442 0155။ ဢိူဝ်ႈ တေၵၢဝ်ႇငိုၼ်းၵၼ်လႄႈၼႆႉ ငိုၼ်း ပေႃးသူၸဝ်ႈၸႂ်ႉၽူင်းၼႆႉၼႃႇ ႁႂ်ႈပႃးတူဝ်မီးငိုၼ်းဝႆႉ ၼႂ်းၽူင်းသူၸဝ်ႈၵႃႈ ၼႃႇ ၼႆႉ ဢၼ်ၼႆႉပဵၼ် 155 ၼႆႉၵေႃႈ ၵႅဝ်ႈၼႃႇ မၼ်းမႃးလူႉပႅတ်ႈတီႈ 20 ၼၼ်ႉၼႃႇ ၼႃႇ 20 ၼႆႉလူႉပႅတ်ႈဢႃႈ ႁၢမ်းဝႆႉၵႃႈ။ ဢိူဝ်ႈ လၵ်ႉထႄႉ လၵ်ႉထႄႉ မီးယူႇၸိင်။ 084 611 9178။ ၸႂ်ႉလႆႈ ၵူၺ်းၵႃႈၼိုင်ႈၼမ်ၼႃႇ။ မၼ်းၵမ်ႈၼမ်ၼႆႉ ၼိုင်ႈၼႆႉ ပိူၼ်ႈပၼ်ၵူၼ်းၸၢႆးၸႂ်ႉၵူၺ်း ၵမ်ႈၼမ်ၼႃႇ။ ပေႃးၶႂ်ႈလီတႄႉတႄႉလႄႈ ၼိုင်ႈၼႆႉ ပၼ်ၵူၼ်းၸၢႆးၸႂ်ႉ ၼိုင်ႈၼႆႉ ပွင်ႇဝႃႈ တႃဝၼ်းၼႃႇ ပၼ်ၵူၼ်းၸၢႆးၸႂ်ႉ။ ပေႃးမႄႈယိင်းၸႂ်ႉလႄႈ မၼ်းပေႃးလႅပ်ႈ။ မႄႈယိင်းၼႆႉ လူဝ်ႇပဵၼ်တူဝ်သွင်ဢႃႈ၊ သွင်ၼႆႉၶိုဝ်း ၸၼ် ပဵၼ်လိူၼ်။ 093 03 224 77။ ဢိူဝ်ႈ ဢၼ်ၼႆႉ ယင်းၶႅၼ်းလိူဝ် တၢင်းလိူဝ်ၵၼ် မီး 24။ ၵႆႉဝႃႈ ထၢမ်ဝႃႈ လီတႄႉတႄႉႁႃႉ ၼႆတႄႉ ဢမ်ႇလီဢၼ်။ ၵႆႉၵေႃႈ မၼ်းၵေႃႈ ပေႃးၸူမ်းပႆႇမီးၵေႃႈ ၸႂ်ႉ 22477 ၼႆႉၸႂ်ႈ။ ပေႃးမီးငိုၼ်းၵေႃႈ သိုဝ်ႉမႂ်ႇ သိုဝ်ႉၶႅမ်ႉၶႅမ်ႉ။ ၽွႆးတၢဝ်း ၽွႆးတၢဝ်း 088 137 ၼႃႇ 137 6686။ ဢၼ်ၼၼ်ႉ ဢမ်ႇလႆႈၶႃႈ ဢမ်ႇလႆႈၶႃႈ ဢမ်ႇလႆႈ။ ဢဝ်ပႅတ်ႈႁေ လႄႈၵေႃႈ ႁႃမႂ်ႇၶႃႈၼေႃႈ။ ႁႃမႂ်ႇၶႃႈ ႁႃမႂ်ႇၶႃႈ ႁႃမႂ်ႇၶႃႈ။ မၼ်းတေလႆႈဢၼ်လီမၼ်းၶႃႈဢေႃႈ။ ႁႃမႂ်ႇ ႁႃမႂ်ႇၶႃႈ။ ဢိူဝ်ႈ တေလၢတ်ႈဢၼ်လီႁေ လႄႈၵေႃႈ လိူဝ်ႁိုဝ်ၼႃႇ ဢၼ်လီၼႃႇ ၼိုင်ႈ သွင် ဢၼ်တေႃႇၶႃႈ ဢၼ်တေႃႇၶႃႈ ဢၼ်လီလီၶႃႈၼေႃႈ။ 2442 2882 2992 ဢၼ်ၼႆႉတူဝ်သွင်။ ပေႃးတူဝ်ၼိုင်ႈၼႆႉၵေႃႈ 1551 1661 1991 ၶႃႈၼေႃႈ။ ပေႃးတူဝ်ၼိုင်ႈ ပေႃးတူဝ်သၢမ်ၼႆႉၵေႃႈ 3663 3993 ႁႂ်ႈၼႆၶႃႈ 3553။ ပေႃးတူဝ်သီႇၼႆႉၵေႃႈ 4224 4554 4664 4994။ ပေႃးတူဝ်ႁႃႈၵေႃႈ 5665 5995။ ပေႃးတူဝ်ႁူၵ်း 6226 6116 6336 6446 6556 6886 6996 ႁႂ်ႈၼႆၶႃႈ တူဝ်ႁူၵ်း။ ပေႃးတူဝ်ၸဵတ်းၵေႃႈ 7887 7997။ ပေႃးတူဝ်ပႅတ်ႇၵေႃႈ 8228 8998 8778။ ပေႃးတူဝ်ၵဝ်ႈၵေႃႈ 9119 9229 9339 9449 9559 9669 9779 9899 ၸိူဝ်းၼႆႉလီၵူႈတူဝ်။ ဢၼ်တီႈယႃႇပေဢဝ် ယႃႇပေသိုဝ်ႉ ဢၼ်တီႈယႃႇပေၸႂ်ႉၼႆႉ ႁႂ်ႈသူၸဝ်ႈဝႄႈၼႆႉ 1221 1331 1881 6776 ဢၼ်ၼႆႉ သူၸဝ်ႈလူဝ်ႇလႆႈဝႄႈၼႃႇ ဝႄႈႁေ ပေႃးသူၸဝ်ႈဝႄႈလႆႈၵေႃႈ လီယဝ်ႉဝႃႈ။ 090 723 4872။ မီးငိုၼ်းၵႃႈၼႆႉ။ ပေႃးပဵၼ်ၵူၼ်းလူႇဝၼ်းဢင်းၵၢၼ်း ၸႂ်ႉမၢႆသင်ၶႃႈ။ ၵူၼ်းလူႇဝၼ်းဢင်းၵၢၼ်းၵေႃႈ 56 65 356 635 3659 6359 6395 ၼႃႇ ၵူၼ်းဝၼ်းဢင်းၵၢၼ်းၼႃႇ။ 062 031 2420 ဢၼ်ၼႆႉမၼ်းလီ ႁႃမႂ်ႇ။ 094 627 8779 ၼႆႉ တေတေႃႇတေၸႂ်ႉလႆႈ။ ယိင်းၼႃႇ 063 37 53211 ၼေႃႈ ႁႃမႂ်ႇၼႃႇ ႁႃမႂ်ႇၵၼ်လႃႈ။ မိူၼ်လုင်းသြႃႇလၢတ်ႈၼႆႉ ဢၼ်တီႈလီၵေႃႈလၢတ်ႈ မီးတင်းၼမ် ဢၼ်တီႈဢမ်ႇလီ မီးႁႃႈႁူၵ်းၵူႈၵူၺ်း ဝႄႈ รักแท้ไม่มีจริง มีจริง รักแท้มีจริง 080 840 0916 တူဝ်ငိုၼ်းမၼ်းဢမ်ႇပႃးတူဝ်ငိုၼ်း။ ပေႃးသူၸဝ်ႈၸႂ်ႉၼႆ ႁႂ်ႈပႃးတူဝ်ငိုၼ်း။ တူဝ်ငိုၼ်းၼႆႉၼႃႇ 2442 2662 3663 5665 2882 7887 9669 4664 သူၸဝ်ႈၸႂ်ႉၸိူင်ႉၼႆလႄႈ ႁႂ်ႈပႃးတူဝ်ငိုၼ်းၼႃႇ ၼႃႇ ႁႂ်ႈမီးတူဝ်ငိုၼ်းႁႂ်ႈၵူႈၵႃႈ။ မၼ်းပဵၼ်ၵူႈ ပဵၼ်ၵူႈ ပဵၼ်ၵူႈဢႃႉ သွင်တူဝ် သွင်တူဝ်ပဵၼ်ၼိုင်ႈၵူႈဢႃႉ ႁႂ်ႈပႃးတူဝ်ငိုၼ်းၼႃႇ။ 082 431 0962 ၼႃႇ။ ဢူဝ်ႇၶေႇ ၵႃႈၼႆႉၵွၼ်ႇၼႃႇ။ မၼ်းလိုၵ်ႉဢႃႉၼႃႇ လိုၵ်ႉႁိုဝ်ၵွၼ်ႇ။ ဢၼ်ၼႆႉႁႃမႂ်ႇၼႃႇ 082 431 0962 ႁႃမႂ်ႇၵၼ်ၼေႃႈ။ မႂ်ႇသုင်ၵၼ်ၵူႈၵေႃႉၶႃႈ 10 မူင်းၶႃႈၼေႃႈ မႂ်ႇသုင်ၶႃႈ။ 094 989 4979 ဢၼ်ၼႆႉလီၶႃႈ ၸႂ်ႉလႆႈၶႃႈ။